မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉၵူႈၵေႃႉၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင်တင်းသဵင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 1 လိူၼ် 2020 ၶၢဝ်းယၢမ်းၵၢင်ဝၼ်းတဵင်ႈ ၼႂ်းဝၼ်းပုတ်ႉၶႃႈၼေႃႈ။ ပေႃႈမႄႈပီႈၼွင်ႉၶဝ်ၶႃႈ ႁဝ်းၶႃႈမႃးႁဵတ်းၵေႃႉၵၼ် ၶႃႈၸိုဝ်ႈႁွင်ႉ သြႃႇၶူးမိူင်းလီ ယူႇတီႈၵဵင်းမႆႇၶႃႈ။ တေမႃးတူၺ်းပၼ် မၢႆၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ။ မႂ်ႇသုင်ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်တႆးၵေႃႉ။ မၢႆၸၢၵ်ႈလၢတ်ႈ ဢၼ်ဝႃႈၼၼ်ႉ ပဵၼ်ၵႂၢမ်းတႆးႁဝ်းၼႃႇ၊ ၵႂၢမ်းတႆးႁဝ်း ပိူၼ်ႈႁွင်ႉဝႃႈ ၸၢၵ်ႈလၢတ်ႈ မၢႆၸၢၵ်ႈလၢတ်ႈ။ ၵူၺ်းၵႃႈ ၵႂၢမ်းထႆး ပိူၼ်ႈႁွင်ႉဝႃႈ มือถือ ဢမ်ႇၼၼ်ၵေႃႈ ႁွင်ႉဝႃႈ โทรศัพท์ ၼႃႇ။ มือถือ ဢၼ်ဝႃႈၼၼ်ႉ ၵႂၢမ်းတႆးႁဝ်း ပွင်ႇဝႃႈ ၸပ်းမိုဝ်း ဝႃႈၼႆၵူၺ်း။ โทรศัพท์ ဢၼ်ဝႃႈၼၼ်ႉ ၵႂၢမ်းတႆးႁဝ်း ပွင်ႇဝႃႈ လူဝ်ႇသင်ၵေႃႈ ႁူႉလႆႈ ၼႆၵူၺ်းၼႃႇ၊ မီးတီႈပွင်ႇၸိူင်ႉၼႆ။ ၵူၺ်းၵႃႈ ၵႂၢမ်းတႆးႁဝ်းဝႃႈ ၸၢၵ်ႈလၢတ်ႈ ၼႆတႄႉ မႅၼ်ႈလီလီ ၸၢၵ်ႈလၢတ်ႈ လၢတ်ႈသင်ၵေႃႈလႆႈ။ ၵမ်းၼႆႉ မၢၼ်ႈၶဝ်သမ်ႉႁွင်ႉၸွမ်းဢင်းၵိတ်ႉ မၢၼ်ႈၶဝ်ဝႃႈ ၽူင်း ၼႃႇ၊ မၢၼ်ႈၶဝ်ႁွင်ႉၽူင်း။ ပီႈၼွင်ႉတႆး ယူႇၼႂ်းမိူင်းတႆး ပီႈၼွင်ႉတႆးႁဝ်း ၸိူဝ်းယူႇၼႂ်းမိူင်းတႆး ၵေႃႈႁွင်ႉၸွမ်း ၵမ်ႈၼမ်ၼႆႉ ၵွပ်ႈပိူဝ်ႈၸၢဝ်းၶိူဝ်းၼမ် ႁွင်ႉၵၼ်ဝႃႈ ၽူင်း ၼႆမိူၼ်ၵၼ်ၶႃႈ။ ႁဝ်းၶႃႈတေမႃးတူၺ်းတီႈပွင်ႇမၼ်း ႁႂ်ႈပေႃႈမႄႈပီႈၼွင်ႉၶဝ်လႆႈႁူႉဝႃႈ ပွင်ႇၸိူင်ႉႁိုဝ်။ တူဝ်ၼပ်ႉ ဢၼ်မီးႁဝ်းဢဝ်မႃးၸႂ်ႉတိုဝ်းယူႇၼၼ်ႉ မၼ်းမီးဢထိပ်ႉပႄႇၸိူင်ႉႁိုဝ်ၼႆ ႁဝ်းတေလႆႈႁူႉဝႆႉ။ ပေႃးႁဝ်းဢဝ်ဢီႈသင်မႃးသွင်ႇ ႁဝ်းၵေႃႈလူဝ်ႇႁူႉၸၵ်းမဵဝ်းမၼ်း။ ႁဝ်းတေဢဝ်ၽြႃးမႃးသွင်ႇ ႁဝ်းၵေႃႈလူဝ်ႇႁူႉၸၵ်းလွင်ႈၽြႃး သိုၵ်းပိုၼ်းၽြႃး တၶူဝ်းတေႃႇၽြႃးပဵၼ်ၸဝ်ႈ ၽုင်းတၶူဝ်း ဢူႈငဝ်းၽြႃးပဵၼ်ၸဝ်ႈ ၽွၼ်းလီၽြႃးပဵၼ်ၸဝ်ႈ မဵတ်ႉတႃႇၽြႃးပဵၼ်ၸဝ်ႈ ၵႂၢမ်းသွၼ်ၽြႃးပဵၼ်ၸဝ်ႈ။ ပေႃးႁဝ်းၵူဝ်းၵႆႇၽြႃး ႁဝ်းၵေႃႈလူဝ်ႇႁူႉလွင်ႈၽြႃး။ ပေႃးႁဝ်းၵူဝ်းၵႆႇၸဝ်ႈဝၢၼ်ႈၸဝ်ႈမိူင်း ႁဝ်းၵေႃႈလူဝ်ႇႁူႉၸဝ်ႈဝၢၼ်ႈၸဝ်ႈမိူင်း လွင်ႈၸဝ်ႈဝၢၼ်ႈၸဝ်ႈမိူင်း ၸွႆႈလိူဝ်ၵူၼ်းႁဝ်း ၵႅတ်ႇၶႄႁႄႉၵင်ႈပၼ်ၵူၼ်းမိူင်းႁဝ်း ပႂ်ႉပႃးပၼ်ၵူၼ်းမိူင်းႁဝ်း ၸွႆႈထႅမ်ၵူၼ်းမိူင်းႁဝ်း လူင်းမႃးတူၺ်းပၼ် ၸႃႇတႃႇဝၢၼ်ႈမိူင်း တေပဵၼ်ၸိူင်ႉႁိုဝ် ၸိူဝ်းၼႆႉ ႁဝ်းၵေႃႈလူဝ်ႇႁူႉလွင်ႈၸဝ်ႈဝၢၼ်ႈၸဝ်ႈမိူင်း။ ပေႃးႁဝ်းတေဢဝ်ဢီႈသင်မႃးသွင်ႇ ဢဝ်ဢီႈသင်မႃးၸႂ်ႉ ဢဝ်ဢီႈသင်မႃးတိုဝ်း ႁဝ်းၵေႃႈလူဝ်ႇႁူႉၸၵ်းမဵဝ်းမၼ်း။ မိူၼ်ၼင်ႇႁဝ်းၵိၼ်တၢင်းၵိၼ် ပေႃးႁဝ်းၵိၼ်ၼဵင်ႈ ၼဵင်ႈၼႆႉမၼ်းပၼ်ဢၵျူဝ်းၸိူင်ႉႁိုဝ် ႁဝ်းၵေႃႈလူဝ်ႇႁူႉဝႃႈ ၼဵင်ႈမၼ်းႁဵတ်းႁႂ်ႈတႃၼွၼ်းႁၢႆၵႂႃႇ ႁဵတ်းႁႂ်ႈလိူတ်ႈႁဝ်းၸႅဝ်ႈလီ ႁဵတ်းႁႂ်ႈဢႃႇယုယိုၼ်းယၢဝ်း ႁဵတ်းႁႂ်ႈမီးလိူတ်ႈလီ ၸႂ်ၵျေႃႇ ၸႂ်ပျေႃႇ ၸႂ်သိူဝ်း ႁႄႉၵင်ႈလႆႈယေႃးၵႃႇ လၢႆလၢႆမဵဝ်း။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းႁဝ်းၵိၼ်ၼဵင်ႈ ပေႃးၵိၼ်ယႃႈၶိုဝ်ႈ ယႃႈၶိုဝ်ႈသမ်ႉ ဢၵျူဝ်းၵႂႃႇၸိူင်ႉႁိုဝ် ႁၢၵ်ႈမႆႉႁၢၵ်ႈတွၵ်ႇၵႂႃႇၸိူင်ႉႁိုဝ် ၸိူင်ႉၼႆ ႁဝ်းၵေႃႈလူဝ်ႇႁူႉလၢႆးၵိၼ်။ ပေႃးႁဝ်းတေၼုင်ႈ ႁဝ်းၵေႃႈၼုင်ႈသိူဝ်ႈ သိူဝ်ႈမဵဝ်းလႂ် ပေႃးၼုင်ႈယဝ်ႉ ဢုၼ်ႇလီ ႁဝ်းၵေႃႈလူဝ်ႇႁူႉသိူဝ်ႈၼႃႇ။ ႁဝ်းတေႁဵတ်းသင် ႁဝ်းၵေႃႈလူဝ်ႇႁူႉလွင်ႈၼၼ်ႉ။ ပေႃးႁဝ်းတေၵိၼ်ၶဝ်ႈ ပေႃးႁဝ်းၵိၼ်ၶဝ်ႈၸဝ်ႈ မၼ်းၵေႃႈ ၸဵဝ်းတွင်ႉမႆႈ ၵွပ်ႈပိူဝ်ႈဝႃႈမၼ်းလႅဝ်ငၢႆႈ။ ပေႃးႁဝ်းၵိၼ်ၶဝ်ႈၼဵဝ် မၼ်းတေယူႇတွင်ႉႁိုင် ၵွပ်ႈပိူဝ်ႈဝႃႈမၼ်းၼၢၼ်းယၢႆႈ။ သင်ႁဝ်းတေၵိၼ်ၶဝ်ႈ သင်ႁဝ်းတေၵိၼ်ၽၵ်းၵေႃႈမိူၼ်ၵၼ်။ ပေႃးႁဝ်းၵိၼ်ပႃ မၼ်းၵေႃႈလႅဝ်ငၢႆႈ ယၢႆႈငၢႆႈ။ ပေႃးႁဝ်းၵိၼ်ၼိူဝ်ႉ မၼ်းၵေႃႈၼၢၼ်းယၢႆႈ ၼၢၼ်းလႅဝ်။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေၵိၼ်ၵေႃႈ ႁဝ်းလူဝ်ႇႁူႉတီႈပွင်ႇမၼ်းၼႃႇ။ ႁဝ်းတေၸႂ်ႉတိုဝ်း ႁဝ်းၵေႃႈလူဝ်ႇႁူႉတီႈပွင်ႇမၼ်း။ လွင်ႈႁဝ်းၵိၼ်ၼမ်ႉမၼ်းၵေႃႈယဝ်ႉ ၼမ်ႉမၼ်းၼႆႉဝၢၼ်ၼေႃႈ တႄႉဝႃႈၵိၼ်ၼမ်ၵေႃႈဢမ်ႇလႆႈ။ ႁဝ်းတေၵိၼ်ၵိူဝ် ၵိူဝ်ၼႆႉဝၢၼ်ၼေႃႈ ပေႃးၵိၼ်ၼမ်ၵေႃႈဢမ်ႇလႆႈ။ ႁဝ်းတေၵိၼ်မၢၵ်ႇၽိတ်ႉ မၢၵ်ႇၽိတ်ႉၼႆႉၽဵတ်း ပေႃးလီပေႃးလီ ပေႃးၵိၼ်ၼမ်ၵေႃႈဢမ်ႇလႆႈ။ ႁဝ်းတေၵိၼ်ထူဝ်ႇၼဝ်ႈ မီးဝီႇတႃႇမိၼ်ႇၼမ် ၵူၺ်းၵႃႈပေႃးၵိၼ်ၼမ်ၵေႃႈမၼ်းဢမ်ႇလႆႈ။ ႁဝ်းတေၵိၼ်မိၼ်ႉ မိၼ်ႉၼႆႉၵေႃႈမၼ်းၶူမ် ႁဵတ်းႁႂ်ႈၸွႆႈလိူဝ်ႁဝ်းမီးယူႇလီၵိၼ်ဝၢၼ် ဢႃႇယုယိုၼ်းယၢဝ်း ၵူၺ်းၵႃႈပေႃးၵိၼ်ၼမ်ၵေႃႈၶူမ်။ ဢီႈသင်ၵေႃႈယဝ်ႉ လူဝ်ႇႁႂ်ႈပေႃးလီပေႃးလီၼႃႇ။ ဢီႈသင်ၼမ်ၼႃႇ ဢမ်ႇလီသေမဵဝ်း၊ ဢီႈသင်ၵေႇၵႂႃႇ မၼ်းၵေႃႈဢမ်ႇလီသေမဵဝ်း။ လူဝ်ႇႁႂ်ႈပေႃးလီ သင်ႇထုၵ်ႇသင်ႇတေႃႇ ၵိုင်ႇငၢမ်ႇၵိုင်ႇႁႅင်းၵၼ် ၸင်ႇၵွႆႈၶႅမ်ႉလႅပ်ႈ။ ၸဵၼ်ႇၸႃႇဢဝ်တၢင်းၵိၼ်တၢင်းယမ်ႉ လွင်ႈယူႇလွင်ႈသဝ်း လွင်ႈႁဵတ်းလွင်ႈသၢင်ႈ ဢၼ်ႁဝ်းၶႃႈလၢတ်ႈမႃးၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ ၸဵၼ်ႇၸႃႇတူၺ်း ဝူၼ်ႉတူၺ်း ဢဝ်သတိပိင်ႇၺႃႇ ဢဝ်ၺၢၼ်ႇသတိ သမႃႇထိလီလီ ဝူၼ်ႉတူၺ်း ႁူႉၵႃႈတေပွင်ႇၵၼ်ယူႇ။ မၢႆၽူင်းဢၼ်ႁဝ်းၸႂ်ႉၵေႃႈမိူၼ်ၵၼ်ဢႃႉ။ မၢႆၽူင်းဢၼ်ႁဝ်းၸႂ်ႉၼၼ်ႉ တူဝ်ၼိုင်ႈပွင်ႇဝႃႈတႃဝၼ်း၊ တူဝ်သွင်ပွင်ႇဝႃႈလိူၼ်၊ တူဝ်သၢမ်ပွင်ႇဝႃႈၵႅၼ်ႇၶႅင်၊ တူဝ်သီႇပွင်ႇဝႃႈလၢတ်ႈၸႃ၊ တူဝ်ႁႃႈပွင်ႇဝႃႈသတိပိင်ႇၺႃႇ၊ တူဝ်ႁူၵ်း လွင်ႈမၢၵ်ႈမီးငိုၼ်းၶမ်း လွင်ႈၵျေႃႇသိူဝ်း၊ တူဝ်ၸဵတ်း လွင်ႈတၢင်းၵႆႉ၊ တူဝ်ပႅတ်ႇ လွင်ႈတၢင်းမၢၵ်ႈမီး၊ တူဝ်ၵဝ်ႈ လွင်ႈတၢင်းဝႆး၊ တူဝ်သုၼ် ပဵၼ်ယေႃးၵႃႇ။ ဢီႈသင်ၼမ်ၵေႃႈ ဢမ်ႇလီသေမဵဝ်းၼင်ႇၵဝ်ႇၶႃႈ။ ပေႃးႁဝ်းၶႃႈႁူႉတီႈပွင်ႇမၼ်းယဝ်ႉၼႆၵေႃႈ ႁဝ်းၶႃႈလူဝ်ႇ မဵဝ်းလႂ် သွင်တူဝ် သွင်တူဝ်ၼႃႇ ႁႂ်ႈမၼ်းမႅၼ်ႈၵၼ် မႅၼ်ႈၵၼ်ၵေႃႈၶႅမ်ႉဢႃႉ။ ပေႃးဝႃႈမၼ်းပဵၼ်ၼိုင်ႈလၢႆလၢႆ ၼိုင်ႈၼိုင်ႈ ၼိုင်ႈၼိုင်ႈ ၼႆၵေႃႈ မၼ်းၼမ်ပူၼ်ႉဢႃႉ။ မိူၼ်ၼင်ႇႁဝ်းၵိၼ်ၵိူဝ်လၢႆလၢႆၼၼ်ႉၼႃႇ ဝၢၼ်ၼေႃႈ ၵိူဝ်တႄႉ တႄႇဝႃႈၵိၼ်ၼမ်ၵေႃႈဢမ်ႇလီၵႃႈ။ ပေႃးပဵၼ်တူဝ်သွင် တၢင်းႁၵ်ႉလီ ငိုၼ်းလီ လီႁၵ်ႉ လီဢီးလူ ၼႃႇ ပဵၼ်ၼၢင်းလိူၼ်။ ၵူၺ်းၵႃႈ ပေႃးပဵၼ်တူဝ်သွင်လၢႆလၢႆသမ်ႉ မၼ်းပေႉတူဝ်ပေႉၵၼ် မၼ်းတေပဵၼ်ၵူၼ်းဢွၼ်ႇဢႄ ဢူၼ်ႈဢွၼ်ႇ ၵူၼ်းယၢမ်ႈ ႁဵတ်းၼႆလႄႈ ဢီႈသင်ၼမ်ၵႂႃႇၵေႃႈဢမ်ႇလီ။ လူဝ်ႇႁႂ်ႈမၼ်းၵိုင်ႇငၢမ်ႇ ၵိုင်ႇလႅပ်ႈၵၼ် လႄႈ ၵိုင်ႇတၢၼ်ႇၵၼ်။ မိူၼ်ၼင်ႇၵူၼ်းႁဵတ်းၽၵ်း ၵူၼ်းႁဵတ်းၽၵ်းမေႃႈၼိုင်ႈၼႆႉ ပေႃးႁိုင်ဝၢၼ် သႂ်ႇၵိူဝ်ၸေႃႉၼိုင်ႈ တူၺ်းၼမ်ႉၼမ်ၵႄႇ၊ သႂ်ႇထူဝ်ႇၼဝ်ႈၸေႃႉၼိုင်ႈ တူၺ်းၼမ်ႉၼမ်ၵႄႇ၊ သႂ်ႇမိၼ်ႉဢိတ်းၼိုင်ႈ တူၺ်းၼမ်ႉၼမ်ၵႄႇ၊ သႂ်ႇမၢၵ်ႇၽိတ်ႉဢိတ်းၼိုင်ႈ တူၺ်းၼမ်ႉၼမ်ၵႄႇ၊ သႂ်ႇၼမ်ႉမၼ်းဢိတ်းၼိုင်ႈ မၢၵ်ႇၶိူဝ်သူမ်ႈဢိတ်းၼိုင်ႈ ၽၵ်းမီႇဢိတ်းၼိုင်ႈ သႂ်ႇၶိင်ဢိတ်းၼိုင်ႈ တူၺ်းတင်းမေႃႈလဵၵ်ႉမေႃႈယႂ်ႇႁေ လၢမ်းသႂ်ႇ။ ပေႃးဝႃႈ သႂ်ႇႁႂ်ႈမႅၼ်ႈမဵဝ်း ပေႃးၼႆၼႆႉ ၽၵ်းၼႆႉဝၢၼ်ၵူႈမဵဝ်းၶႃႈၼႃႇ၊ ဝၢၼ်ၵူႈမဵဝ်းဢႃႉ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း။ ၵူၺ်းၵႃႈ ပေႃးႁဝ်းဝႃႈ တေသႂ်ႇမဵဝ်းလႂ်မဵဝ်းၼိုင်ႈၼမ်ၼႆတႄႉ မၼ်းတိုၼ်းဝၢၼ်ၽၵ်းၵေႃႈ။ ပေႃးသႂ်ႇမိၼ်ႉၼမ် သမ်ႉတေၶူမ်၊ ပေႃးသႂ်ႇၼမ်ႉမၼ်းၼမ် ၸၢဝ်းလၢဝ်ၵိၼ်လႆႈ၊ ပေႃးသႂ်ႇၵိူဝ်ၼမ် သမ်ႉၶူမ် ၸဵမ်ပူၼ်ႉ ၵိၼ်လႆႈ၊ ပေႃးသႂ်ႇမၢၵ်ႇၽိတ်ႉၼမ် ၽဵတ်းပူၼ်ႉၼႃႇ ၵိၼ်လႆႈ၊ ပေႃးသႂ်ႇၶိင်ၼမ် ၶူမ် ၵိၼ်လႆႈ၊ ပေႃးသႂ်ႇဢၼ်လႂ်တီႈမၼ်းၼမ်ၼႃႇ မၼ်းလီႁႄႉမဵဝ်း။ မိူၼ်ၵူၼ်းႁုင်ၽၵ်းၼၼ်ႉၶႃႈ။ ပေႃးမၼ်းၵူႈမဵဝ်းၵူႈမဵဝ်းမႃးလေႃးၵၼ်ၼႆလႄႈ ၵိယၢင်ႇၸေးၸေးၸုင်ႇၸုင်ႇၼၼ်ႉ မၼ်းၵေႃႈဝၢၼ်ယူႇ ၽၵ်းၼၼ်ႉ ၵိၼ်ၵေႃႈမီးႁႅင်းယူႇ ပဵၼ်ၽွၼ်းလီယူႇ။ ၼႂ်းမၢႆၽူင်းသူၸဝ်ႈ ဢၼ်သူၸဝ်ႈၸႂ်ႉၼၼ်ႉၵေႃႈ မိူၼ်ၵၼ်ၶႃႈၼႃႇ။ ၼႂ်းမၢႆၽူင်းဢၼ်သူၸဝ်ႈၸႂ်ႉ ၼႂ်းပိူဝ်းထူဝ်းရသပ်းသူၸဝ်ႈၸႂ်ႉ ၼႂ်းမၢႆၸၢၵ်ႈလၢတ်ႈသူၸဝ်ႈၸႂ်ႉၼၼ်ႉၵေႃႈ မၼ်းမိူၼ်ၵၼ်ၼႃႇ။ တူဝ်သုၼ်ပဵၼ်ယေႃးၵႃႇၼႃႇ၊ တူဝ်သုၼ်ပဵၼ်ယေႃးၵႃႇ။ ၵူၺ်းၵႃႈ ၸွင်ႇဝႄႈလွတ်ႈလႆႈ ဝႄႈဢမ်ႇလႆႈၶႃႈ။ သုၼ်ၼႆႉ တေလႆႈပႃးၼိုင်ႈတူဝ် ၼိုင်ႈတူဝ် ၼိုင်ႈတူဝ်တႃႇသေႇ။ ၵူၼ်းၵူႈၵေႃႉ မီးသုၼ်ၼိုင်ႈၵေႃႉ၊ ၵူၼ်းၵူႈၵေႃႉ မီးသုၼ်ၼိုင်ႈလုၵ်ႈ။ ၵူၺ်းၵႃႈ ႁဵတ်းသင်လႄႈ တွင်ႈဢဝ်သုၼ်ၼႆ ၵွပ်ႈပိူဝ်ႈ ပိူၼ်ႈႁဵတ်းမႃးပႃးၼႃႇ၊ ဢမ်ႇဢဝ်ၵေႃႈဢမ်ႇလႆႈ။ မၼ်းမိူၼ်တူဝ်ၵူၼ်းႁဝ်းၼႆႉ ပေႃးႁဝ်းမေႃလူလွမ်လုမ်းလႃး တူၺ်းပၼ်ၵေႃႈ မၼ်းၵေႃႈဢမ်ႇပဵၼ်သင်။ ႁဝ်းလူဝ်ႇလႆႈ မေႃလူလွမ်လုမ်းလႃးတူၺ်းၵူၺ်းၼႃႇ။ ပေႃးႁဝ်းတူၺ်းယူႇတႃႇသေႇ မၼ်းၵေႃႈဢမ်ႇပဵၼ်သင်။ မိူဝ်ႈၼႆႉတႄႉ ၶႃႈတေတူၺ်းၵမ်းဢွၼ်ႇၵႄႈၼႃႇ၊ ၶႃႈတေၼႅတ်ႈႁေႃးပၼ် ပေႃႈမႄႈပီႈၼွင်ႉၶဝ် ဢၼ်ၶႃႈၶႂ်ႈမႃးႁေႃး ၶႃႈတေႁေႃးၼႄ ပေႃႈမႄႈပီႈၼွင်ႉၶဝ်။ တွၼ်ႈထီႉၼိုင်ႈ ၼႃႇ တွၼ်ႈထီႉၼိုင်ႈ ၶႃႈတေႁေႃး ၶေႃႈၵႂၢမ်းပူႇလွႆယွတ်ႈၼႃႇ ၶေႃႈၵႂၢမ်းပူႇလွႆယွတ်ႈ။ ပေႃးလၢတ်ႈဝႃႈ ပူႇလွႆယွတ်ႈၼႆၼႆႉ ၵူၼ်းႁူႉၸၵ်းၵႄႇ ၸိုဝ်ႈထီႉၼိုင်ႈ ပူႇလွႆယွတ်ႈ၊ ၸိုဝ်ႈထီႉသွင်တႄႉ ႁွင်ႉဝႃႈ ၸဝ်ႈဢူႈ ၼႃႇ ၸဝ်ႈဢူႈလူင် ၼႃႇ။ ၵွပ်ႈပိူဝ်ႈႁဝ်းၸိူဝ်းၼႆႉ လႆႈၵႂႃႇၶိုၼ်ႈႁဵၼ်း သွၼ်ဢဝ်ပိင်ႇၺႃႇ ၼႂ်းၸုပ်ႈ 21 လႄႈ ႁွင်ႉဝႃႈ ၸဝ်ႈဢူႈ။ ပေႃးၵူၼ်းဢမ်ႇပဵၼ် ဢမ်ႇယၢမ်ႈလႆႈၵိၼ်ၶဝ်ႈၸဝ်ႈၵေႃႈ ၼႆႁွင်ႉဝႃႈ ၸဝ်ႈၶုၼ်သႃႇ ၼႆၵေႃႈလႆႈယူႇ။ တႄႇႁဝ်းၶႃႈ မီးၵျေးၸူး ၵိၼ်ၶဝ်ႈလႅင်ၽႂ်ပဵၼ်ၸႂ်မၼ်း၊ ႁဝ်းၶႃႈ ယၢမ်ႈလႆႈၵိၼ်ၶဝ်ႈမၼ်းၸဝ်ႈ၊ ယၢမ်ႈလႆႈပိုင်ႈဢၵူဝ်းမၼ်းၸဝ်ႈ၊ ယၢမ်ႈလႆႈပိုင်ႈၵုင်ႇပႃႇရမီႇမၼ်းၸဝ်ႈ၊ ယၢမ်ႈလႆႈၸႂ်ႉၸၢႆႇငိုၼ်းမၼ်းၸဝ်ႈ၊ ယၢမ်ႈလႆႈၶျၢမ်းသႃႇၵတ်းယဵၼ်တႂ်ႈႁူမ်ႈမၼ်းၸဝ်ႈလႄႈ ႁဝ်းၶႃႈႁွင်ႉၸဝ်ႈဢူႈ ၼႃႇ။ ၶေႃႈၵႂၢမ်းၸဝ်ႈဢူႈၶုၼ်သႃႇ ၼႃႇ၊ ၶေႃႈၵႂၢမ်း ၵူၼ်းယၢမ်ႈပဵၼ်ၽူႈၼမ်းသိုၵ်းတႆး ၸဝ်ႈၼိုင်ႈ ၵေႃႉၼိုင်ႈ ဢမ်ႇလီလိုမ်းလႃးလႃး။ မၼ်းၸဝ်ႈလၢတ်ႈဝႆႉဝႃႈ လီၵေႃႈဢဝ် မဝ်ၵေႃႈပႅတ်ႈ ၵႂၢမ်းၶေႃႈၼႆႉ ဢမ်ႇလႆႈသိုဝ်ႉ ဢမ်ႇလႆႈၶၢႆသင် ပဵၼ်တၢင်းႁူႉၼႂ်းၾဵတ်ႉပုၵ်ႉၵူၺ်း။ ၶေႃႈၵႂၢမ်းၸၢႆးႁၵ်ႉၸႅတ်ႈ။ ၶေႃႈၵႂၢမ်းၵဝ်ႇ ၸဝ်ႈၸွမ်ပွင်သိုၵ်းလူင် ၸဝ်ႈၶုၼ်သႃႇ လၢတ်ႈဝႃႈ ၵဝ်ႁဵတ်းသိုၵ်းၼႆႉ ၵဝ်ႁဵတ်းမႃးၸဵမ်မိူဝ်ႈပီ 1964 ၵဝ်ႁၼ်တႆးယိုဝ်းမၢၼ်ႈၼႆႉ ၼမ်ၼႃႇယဝ်ႉ ဢမ်ႇလႆႈဝၢၼ်ႈ ဢမ်ႇလႆႈဝဵင်းသေပွၵ်ႈ ဢမ်ႇပူၼ်ႉ 15 ဝၼ်း လႆႈၵေႃႈၶိုၼ်းလႆႈထွႆၶိုၼ်းၵူၺ်း။ ၵွပ်ႈပိူဝ်ႈသင်လႄႈပဵၼ်ၼၼ် ပေႃးၼႆ ၵွပ်ႈႁႅင်းႁဝ်းဢမ်ႇငၢမ်ႇပိူၼ်ႈ။ ၵွပ်ႈပိူဝ်ႈၼၼ်လႄႈ ၽွင်းႁွမ်ႁႅင်းၼႆႉ ၵဝ်ဢမ်ႇပၼ်ယိုဝ်းမၢၼ်ႈ။ ၵူဝ်ၵူၼ်းႁဝ်းယွမ်း ၵူဝ်ႁႅင်းႁဝ်းယွမ်း ၵူဝ်ႁႅင်းႁဝ်းယွမ်းဢိူဝ်ႈ။ မိူဝ်ႈလႂ် ႁႅင်းႁဝ်းၽွမ်ႉယဝ်ႉ ၵူၼ်းႁဝ်းၽွမ်ႉယဝ်ႉ မိူဝ်ႈႁဝ်းၽွမ်ႉတဵမ်ထူၼ်ႈယဝ်ႉ ႁဝ်းၸင်ႇၵွႆႈယိုဝ်းၶဝ် ၶၢဝ်းယၢမ်းလဵဝ်ၵၼ်ၵူၺ်းၼႃႇ။ တၢင်းႁၼ်ထိုင်သူသမ်ႉ သူလၢတ်ႈဝႃႈ လူဝ်ႇယိုဝ်းၼႆတိၵ်းတိၵ်းၵူၺ်း။ ယိုဝ်းထွင်ႉထႅင်ႈ ထွင်ႉထႅင်ႈ ပဵၼ်ယွမ်ႇ ပဵၼ်ယႅမ်ႇ ၼႆ သူတေဝႃႈ တေလႆႈမိူင်းယူႇႁႃႉ။ ယိုဝ်းၸိူင်ႉၼႆ မၢင်ၽဝ်ႇ ၸၢင်ႈဢဝ်ဝၢၼ်ႈႁၢမ်းၵွၼ်ႇဢိူဝ်ႈ။ ပေႃးၶႂ်ႈလႆႈမိူင်း လူဝ်ႇလႆႈၽွမ်ႉၵၼ် ႁွမ်ႁႅင်း ႁွမ်ႁႅင်း ၽိုတ်ႉၶဝ်ႈယူႇၸွမ်းၵႄႈမၢၼ်ႈဝႆႉ ၵူႈဢိူင်ႇ ၵူႈမိူင်း ၵူႈဝဵင်း။ ပေႃးထိုင်ၶၢဝ်းယၢမ်းမႃး ပေႃးႁဝ်းႁႅင်းယႂ်ႇတဵမ်ထူၼ်ႈ ၵူႈပၢႆးပၢႆးၸိုင် ပေႃးထိုင်ၶၢဝ်းယၢမ်းၼၼ်ႉ ႁဝ်းတေဢမ်ႇလႆႈယိုဝ်း ၵေႃႈပဵၼ်လႆႈ။ မၢင်ၽဝ်ႇ ပေႃးႁႅင်းႁဝ်းယႂ်ႇၸိုင် ႁဝ်းတေယွၼ်းဢဝ်လီလီ ယင်းၸၢင်ႈတေလႆႈၵွၼ်ႇယဝ်ႉ။ ၼႆႉပဵၼ်ၶေႃႈၵႂၢမ်း ၶႅမ်ႉတႄႉတႄႉ။ ၶႃႈၵေႃႈၵဵပ်းဢဝ်မႃးဢၢၼ်ႇၼႄ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၸႂ်ႈႁိုဝ် ဢမ်ႇၸႂ်ႈႁိုဝ် ၵျိူၵ်ႈႁိုဝ် ဢမ်ႇၵျိူၵ်ႈႁိုဝ် ၸၢမ်းထွမ်ႇတူၺ်းၸွမ်းၵၼ် ႁဵတ်းၼႆၼႃႇ။ ၵွပ်ႈပိူဝ်ႈဢမ်ႇလႆႈသိုဝ်ႉ ဢမ်ႇလႆႈၶၢႆ ထွမ်ႇတူၺ်းၵၼ်လၢႆလၢႆ ၼႂ်းၾဵတ်ႉပုၵ်ႉၶႃႈၼေႃႈ။ မၼ်းၵေႃႈၶႅမ်ႉတႄႉ ၶႃႈတႄႉ ၶႃႈဝႃႈၶႅမ်ႉတႄႉၼၼ်ႉၼႃႇၼေႃႈ။ မႂ်ႇသုင်ၶႃႈ ၶႃႈႁဝ်းတေဢၢၼ်ႇၼႄ လုၵ်ႈႁူဝ်ၸႂ်ၶွင်ပေႃႈၼႆၶႃႈၼေႃႈ။ ထၢမ်ၶဝ်ႈမႃးဝႃႈ မၢႆၸၢၵ်ႈလၢတ်ႈၶႃႈ ၸွင်ႇလီႁႃႉ ပေႃႈသြႃႇလူင်ႁဝ်းၶႃႈ။ သြႃႇၶူးမိူင်းလီ ဢႃးၵူဝ်းယႂ်ႇယႂ်ႇၼမ်ၼမ် ၸွႆႈႁေႃးပၼ်ဢိတ်းၼိုင်ႈၶႃႈ တူၺ်းပၼ်ဢိတ်းၼိုင်ႈ ၸွင်ႇလီၶႃႈ။ ၸွင်ႇမီးငိုၼ်းၶႃႈ ၸွင်ႇလွတ်ႈၽေးၶႃႈ ၸွင်ႇမီးပိင်ႇၺႃႇၶႃႈ ဢႃးၵူဝ်းယႂ်ႇယႂ်ႇၼမ်ၼမ် တူၺ်းပၼ်ဢိတ်းၼိုင်ႈၶႃႈ ၼႆၶႃႈ။ လႆႈၶႃႈဢေႃႈ လႆႈၶႃႈဢေႃႈ ယိၼ်းၸူမ်းၶႃႈ။ တီႈထၢမ်ၶဝ်ႈမႃးၵေႃႈ ၸူမ်းတႄႉတႄႉၶႃႈၼေႃႈ။ 094-339-5428 ဢၼ်ၼႆႉလီၶႃႈ လီတႄႉတႄႉၶႃႈၼႃႇ။ 428 ၼႆႉ မီးငိုၼ်းၼမ်ၶႃႈ။ ၵမ်းၼႆႉ မီးထႅင်ႈၵေႃႉၼိုင်ႈ ထၢမ်ၶဝ်ႈမႃး ၸိုဝ်ႈႁွင်ႉဝႃႈ ယိင်းတႆးၼႆၶႃႈ။ ယိင်းတႆးၵေႃႈ 066-058-056 64 ဢၼ်ၼႆႉဢမ်ႇလီၶႃႈ။ 0 ၼႆႉပဵၼ်ယေႃးၵႃႇၶႃႈဢေႃႈ။ ၵမ်းၼႆႉ ၸိုဝ်ႈဝႃႈ ယိင်းတႆး ၼႆ ထႅင်ႈၵေႃႉၼိုင်ႈၶႃႈ ထၢမ်ၶဝ်ႈမႃး 0654343853 ၸွင်ႇလီၶႃႈ ပေႃႈသြႃႇ။ ဢၼ်ၼႆႉ ဢမ်ႇပႆႇလီၶႃႈ ႁႃမႂ်ႇၶႃႈၼႃႈ ႁႃမႂ်ႇၶႃႈ။ รักแท้ แพ้คนใกล้ชิด ၼႆႉၵေႃႈ ယွၼ်းထၢမ်ဢိတ်းၼိုင်ႈၶႃႈ ပေႃႈသြႃႇလူင် ၶူးမိူင်းလီ ယွၼ်းတူၺ်းပၼ်မၢႆၾူင်းဢိတ်းၼိုင်ႈၶႃႈ ၸွင်ႇလီၶႃႈ။ လႆႈၶႃႈဢေႃႈ။ 06188771810 ဢမ်ႇလီၶႃႈ ဢမ်ႇလီၶႃႈ ဢဝ်ပႅတ်ႈထႅင်ႈၵေႃႈ ႁႃမႂ်ႇၼႃႈ။ ယဝ်ႉၵေႃႈ မီးပီႈၼွင်ႉ ထၢမ်မႃးဝႃႈ တူဝ်လႂ်ပဵၼ်တူဝ်မီးငိုၼ်းၶႃႈ ၼႆၼေႃႈ။ တူဝ်မီးငိုၼ်းၵေႃႈ 15၊ 15 ၼႆႉ မီးငိုၼ်း မီးငိုၼ်းမီးၶမ်း တၢင်းႁၵ်ႉလီ ပိင်ႇၺႃႇလီ လႆႈတၢင်းၸွႆႈထႅမ် ၼႃႈ လႆႈတၢင်းၸွႆႈထႅမ် 15 ၼႆၶႃႈဢေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈ မႂ်ႇသုင်ၶႃႈ။ ပေႃႈမႄႈပီႈၼွင်ႉၶဝ် တီႈထၢမ်ၶဝ်ႈမႃးၵေႃႈ မီးထႅင်ႈၵေႃႉၼိုင်ႈ ထၢမ်ဝႃႈ ဢၵူဝ်းယႂ်ႇယႂ်ႇၼမ်ၼမ် တူၺ်းပၼ်မၢႆၾူင်းဢိတ်းၼိုင်ႈၶႃႈလူး၊ ၸွင်ႇမၼ်းလီၶႃႈ ၸွင်ႇမၼ်းလွတ်ႈၽေးၶႃႈ ၸွင်ႇမၼ်းမီးပိင်ႇၺႃႇၶႃႈၼႃႇ။ ဢၼ်တႅမ်ႈပၼ်ၼႆႉ ပဵၼ်တူဝ်ၼပ်ႉ ဢၼ်မီးငိုၼ်းၶႃႈဢေႃႈ ပေႃႈမႄႈပီႈၼွင်ႉၶဝ် ပဵၼ်တူဝ်မီးငိုၼ်းၶႃႈ ပဵၼ်တူဝ်မီးငိုၼ်းၶႃႈၼေႃႈ။ ပေႃးၶႂ်ႈလႆႈၵေႃႈ ၵႂႃႇႁႃသိုဝ်ႉ ၸိူင်ႉဢၼ်ႁဝ်းတႅမ်ႈၼႄသူၸဝ်ႈၼႆႉ တေပဵၼ်လွင်ႈ ၸႂ်ႉယဝ်ႉၵေႃႈ မီးငိုၼ်းမီးၶမ်းၼႆၶႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ပေႃးၸႂ်ႉမီးငိုၼ်းမီးၶမ်းၼႆၶႃႈ။ 0855328969 ဢၼ်ၼႆႉလီၶႃႈ လီတႄႉတႄႉၶႃႈၼေႃႈ။ မီးပီႈၼွင်ႉထၢမ်ၶဝ်ႈမႃးဝႃႈ တူဝ်လႂ်ပဵၼ်တူဝ်မီးငိုၼ်းၼႆၶႃႈ။ ၼၼ်ႉၵေႃႈမီးယူႇ တူဝ်မီးငိုၼ်းၵေႃႈ 5115၊ 2442၊ 3663၊ 7887၊ 51689၊ 5665၊ 4664၊ 2882၊ 7887 ၸိူဝ်းၼႆႉပဵၼ်တူဝ်မီးငိုၼ်းၶႃႈဢေႃႈ ပေႃႈမႄႈပီႈၼွင်ႉၶဝ်ၶႃႈၼေႃႈ။ ၵမ်ႈၽွင်ႈထၢမ်ၶဝ်ႈမႃးဝႃႈ ၸိူဝ်းလႂ်ပဵၼ်တူဝ်မီးငိုၼ်းၼႆၶႃႈၼေႃႈ။ ၵွပ်ႈပိူဝ်ႈပိူၼ်ႈၶႂ်ႈႁူႉ ႁဝ်းၶႃႈၵေႃႈတႅမ်ႈၼႄ ပဵၼ်လွင်ႈလီၶႃႈ။ မိူဝ်ႈမီးၵူၼ်းၶႂ်ႈႁူႉ ႁဝ်းၶႃႈလႆႈလၢတ်ႈပၼ် ၵေႃႈပဵၼ်တၢင်းႁူႉ တွၼ်ႈပၼ်ပေႃႈမႄႈပီႈၼွင်ႉၶဝ် ၵႂႃႇၸႂ်ႉတိုဝ်း တေလႆႈမီးငိုၼ်းမီးၶမ်းၶႃႈ။ ပေႃးဝႃႈသူၸဝ်ႈၵႂႃႇသိုဝ်ႉမၢႆၸၢၵ်ႈလၢတ်ႈ ပေႃးၼႆၸိုင် ႁႂ်ႈသူၸဝ်ႈ ဢဝ်သုၼ်မၼ်းတူဝ်လဵဝ်ၵူၺ်းၶႃႈၼႃႈ၊ ဢဝ်သုၼ်မၼ်းတူဝ်လဵဝ်ၵူၺ်း၊ သုၼ်မၼ်းႁႂ်ႈမီးတူဝ်လဵဝ်ၵူၺ်းၼႃႈ။ မၢင်တူဝ်ၼႆႉ ႁဵတ်းသင်လႄႈ ၶႃႈဢမ်ႇလၢတ်ႈပႃးၼႆ ၵွပ်ႈပိူဝ်ႈဝႃႈ မၼ်းပဵၼ်လၢပ်ႇ မၼ်းပဵၼ်ႁွၵ်ႇသွင်ၶူမ်းၶႃႈ၊ မၼ်းပဵၼ်လႅဝ်းသွင်ၶူမ်း ပဵၼ်လႅဝ်းသွင်ၶူမ်းၶႃႈ။ ထွမ်ႇဢဝ်မီးသတိၼႃႈ၊ ထွမ်ႇဢဝ်ႁႂ်ႈမီးသတိ။ ပေႃးပဵၼ်ၵူၼ်းမီးပိင်ႇၺႃႇထွမ်ႇ ပေႃးပဵၼ်ၵူၼ်းမီးသတိပိင်ႇၺႃႇထွမ်ႇၼႆ ၶဝ်ၸဵၼ်းၸႃးၼႂ်းၸႂ်ၶဝ် ႁူႉၵမ်းလဵဝ်ဝႃႈ ၵွပ်ႈသင်လႄႈဢမ်ႇလၢတ်ႈတူဝ်ၼႆႉ ၵွပ်ႈသင်လႄႈဢမ်ႇလၢတ်ႈတူဝ်ၼၼ်ႉၼႆ ၵွပ်ႈပိူဝ်ႈမၼ်းပဵၼ်လႅဝ်းသွင်ၶူမ်းၶႃႈ၊ လႅဝ်းသွင်ၶူမ်းၼႃႈ။ တူဝ်ၼပ်ႉမၢင်တူဝ် ၸႂ်ႉလႆႈၵိုင်ႇလႅပ်ႈ ၸွမ်းၼႃႈၵၢၼ်မၢင်တီႈ၊ တူဝ်ၼပ်ႉမၢင်တူဝ် ၸႂ်ႉလႆႈလႅပ်ႈၸွမ်းၼႃႈၵၢၼ်မၢင်မဵဝ်း။ မၼ်းလီၵူႈတူဝ် မၼ်းၵျႃႉၵူႈတူဝ် မၼ်းမီးႁႅင်းၵူႈတူဝ်၊ ၵူၺ်းၵႃႈ လူဝ်ႇၸႂ်ႉႁႂ်ႈမႅၼ်ႈၽၢႆႇမၼ်း ႁႂ်ႈမႅၼ်ႈတီႈမၼ်း ၸင်ႇၵွႆႈၵိူတ်ႇၽွၼ်းလီၶိုၼ်ႈမႃးပၼ်ႁဝ်းၼႃႈ၊ မၼ်းၸင်ႇၵွႆႈၵိူတ်ႇၽွၼ်းလီပၼ်ႁဝ်း။ ၶွင်လီ ပေႃးဢမ်ႇမႅၼ်ႈတီႈမၼ်း မၼ်းၵေႃႈဢမ်ႇၵိူတ်ႇၽွၼ်းလီပၼ်ႁဝ်းသင်သေမဵဝ်းၶႃႈ။ ၶႃႈတေလၢတ်ႈၼႄသူၸဝ်ႈ သူၸဝ်ႈဝႃႈ ၶွမ်ႇပိဝ်ႇတႃႇၼႆႉ ၵျႃႉၼႃႇ၊ ႁဵတ်းၵၢၼ်လဵင်ႉၼႃႈႁိူၼ်းပေႃးလႆႈ ၶွမ်ႇပိဝ်ႇတႃႇၼႆႉ ၵျႃႉၼႃႇ။ ၵူၺ်းၵႃႈ သင်ဝႃႈ ပိူၼ်ႈဢဝ်ၶွမ်ႇပိဝ်ႇတႃႇ မိူဝ်းၵႂႃႇပၼ်ၵူၼ်းဝၢၼ်ႈၼွၵ်ႈၼႃးပၢင်ႇ ဢၼ်ၶဝ်ဢမ်ႇယၢမ်ႈႁၼ်ႁႂ်ႈပွၵ်ႈၼၼ်ႉလူး။ ပေႃးၶဝ်ဢမ်ႇယၢမ်ႈႁၼ် ၶဝ်ၵေႃႈမႃးလွမ်ႁႂ်ႈယိပ်းတူၺ်း။ တေဝႃႈ ထီႇဝီႇၵေႃႈ သမ်ႉပိုတ်ႇဢမ်ႇလႆႈ၊ တေဝႃႈ မၢၼ်ႇၸမ်ႈၵေႃႈ သမ်ႉတူၺ်းဢမ်ႇႁၼ် ဢမ်ႇႁၼ်လီ၊ တေဝႃႈ ပဵၼ်တူႈပႃ သမ်ႉဢမ်ႇၸၢင်ႈသႂ်ႇၼမ်ႉမၼ်း။ ၶဝ်တေဝႃႈၸိူင်ႉၼႆၵူၺ်း၊ လုပ်ႈလုပ်ႈၵမ်းၵမ်း ၶွမ်ႇပိဝ်ႇတႃႇၼၼ်ႉ ၵွပ်ႈပိူဝ်ႈဢမ်ႇမေႃၸႂ်ႉၼႃႈ၊ ဢမ်ႇလႆႈၽွၼ်းလီသင်ၶႃႈ။ ၵွပ်ႈပိူဝ်ႈဢမ်ႇမေႃၸႂ်ႉၶွမ်ႇပိဝ်ႇတႃႇ ပဵၼ်ၸိူင်ႉၼၼ်ၶႃႈ။ တူဝ်ၼပ်ႉၵေႃႈ မၼ်းလီၶႃႈ။ တႄႇဝႃႈ ပေႃးဝႃႈ ဢမ်ႇၵႂႃႇဝႆႉမႅၼ်ႈတီႈမၼ်း ပေႃးၼႆ မၼ်းၵေႃႈဢမ်ႇၵိူတ်ႇၽွၼ်းလီၶႃႈ။ မိူၼ်ၼင်ႇ ၵူၼ်းၵေႃႉၼိုင်ႈ မီးၶူဝ်းသွင်ႇၵတ်ႉၼႃႈ၊ ၵူၼ်းၵေႃႉၼႆႉ မီးၶူဝ်းသွင်ႇၵတ်ႉ ၸဵမ်မိူဝ်ႈပၢၼ်ပူႇပၢၼ်ၶိင်းၶဝ်မီးမႃး သိုပ်ႇတၢမ်းလမ်းမႃး ဢၸဵၼ်ႇၸဵၼ်ႇ ဢသၢၵ်ႈသၢၵ်ႈ မႆႉသိုပ်ႇမႆႉ ၵူၼ်းသိုပ်ႇၵူၼ်း သိုပ်ႇတၢမ်းလၢမ်းမႃး တေႃႇထိုင်ပၢၼ်မၼ်း မၼ်းၵေႃႈႁၵ်ႉၼႃႇ။ သမ်ႉပေႃးၸွၵ်းၸွၵ်း ႁေႃႇႁေႃႇ ၵွတ်ႇၵွတ်ႇ ၼူမ်ၼူမ် ဝႆႉၸပ်းတူဝ်တႃႇသေႇႁႃႉ မၼ်းႁူႉဝႃႈ ၶူဝ်းသွင်ႇၼႆႉၵတ်ႉၼႃႇ။ ၵူၺ်းၵႃႈ သင်မၼ်းသမ်ႉဢမ်ႇႁဵတ်းသိုၵ်း ဢမ်ႇၵႂႃႇတိုၵ်းယၢၼ်ႇသူႇပေႃးၼႆ ဢဝ်ဝႆႉသွင်ႇယူႇႁင်းမၼ်းၼႃႇ ၸွင်ႇမၼ်းမီးၽွၼ်းလီၶႃႈႁိုဝ်။ မၼ်းမီးၽွၼ်းလီၶႃႈ ၵွပ်ႈပိူဝ်ႈၸႂ်ဢမ်ႇမႅၼ်ႈတီႈမၼ်း။ သင်ဝႃႈႁူႉဝႃႈတူဝ်ၵဝ်ႇမီးၶူဝ်းသွင်ႇၵတ်ႉယဝ်ႉၼႆ ယိပ်းဢဝ်ၶူဝ်းသွင်ႇၵတ်ႉသေယဝ်ႉၵေႃႈ ၵႂႃႇလၢတ်ႈဝႃႈ ၵဝ်ၶႃႈမႃးယွၼ်းႁဵတ်းၵၢၼ် ပုၼ်ႈတႃႇၸိူဝ်ႉၸၢတ်ႈဝၢၼ်ႈမိူင်း သူၸဝ်ႈၸႂ်ႉသင်ၵေႃႈၸႂ်ႉလႃႈ ၸႂ်ႉလႆႈၵူႈမဵဝ်း ၶႃႈတေႁဵတ်းၸွႆႈတဵမ်တီႈ ၵႃႈၼင်ႇဢဵၼ်ႁႅင်းၶႃႈမီး ၵႃႈၼင်ႇၼမ်ႉၵတ်ႉၶႃႈမီး ၵႃႈၼင်ႇပိင်ႇၺႃႇၶႃႈမီး ၶႃႈတေႁဵတ်းပၼ် ၸွမ်းၼင်ႇဢၼ်သူၸႂ်ႉၶႃႈၼၼ်ႉ ၸႂ်ႉႁႂ်ႈတဵမ်တီႈ ၸႂ်ႉလႆႈၵူႈမဵဝ်း ၸႂ်ႉလႆႈၵူႈလွင်ႈ ၶႂ်ႈၸႂ်ႉသင်ၵေႃႈၸႂ်ႉ ယႃႇပေဢၢၼ်းၼႃႇၶႃႈ။ ၶႃႈတဵမ်ၸႂ် တဵမ်တူဝ်တဵမ်ၸႂ် မႃးႁဵတ်းၵၢၼ်ၶႃႈယဝ်ႉ မႃးလၢတ်ႈၸိူင်ႉၼႆလႄႈ ပေႃးပိူၼ်ႈႁူႉဝႃႈႁဝ်းမီးၶူဝ်းလီၼႆ သင်ဝႃႈၵေႃႉၼၼ်ႉသမ်ႉပဵၼ်ၵူၼ်းမီးပိင်ႇၺႃႇ ၵူၼ်းလၵ်းလႅမ် ၵူၼ်းမီးတၢင်းႁူႉ ၵူၼ်းမီးပႃႇရမီႇ ဢဝ်ၵႂႃႇဝၢင်းဝႆႉမႅၼ်ႈတီႈပေႃးၼႆ တေၵိူတ်ႇၽွၼ်းလီယႂ်ႇလူင် ပဵၼ်ၵုသူဝ်ႇလူင် ပုၼ်ႈတႃႇဝၢၼ်ႈမိူင်းၵမ်းလဵဝ်ဢႃႈ။ ၵူၺ်းၵႃႈ ပေႃးဢဝ်မူၵ်းဝႆႉႁႄႉသွင်ႇႁင်းၵူၺ်း မၼ်းတေမီးၽွၼ်းလီသင်ၶႃႈလႃႇ။ ဢီႈသင်တေၵိူတ်ႇၶိုၼ်ႈပၼ်ႁဝ်း မၼ်းတေလႆႈၽွၼ်းလီသင်မႃးတႃႇဝၢၼ်ႈမိူင်းႁဝ်းလႃႇ။ မၼ်းဢမ်ႇလႆႈလူး။ တႃႇၵူၼ်းဝၢၼ်ႈၵူၼ်းမိူင်းၵေႃႈဢမ်ႇလႆႈ တႃႇၼႃႈႁိူၼ်းၵေႃႈဢမ်ႇလႆႈ ၵွပ်ႈပိူဝ်ႈႁဝ်းၸႂ်ႉဢမ်ႇမႅၼ်ႈတီႈမၼ်း။ မၢႆၽူင်းၵေႃႈ တွၼ်ႈၼင်ႇၼၼ်ၼႃႇ။ မၢႆၽူင်းလီမီးငိုၼ်းဢိူဝ်ႈ၊ မၢႆၽူင်းလီမီးငိုၼ်းဢိူဝ်ႈ၊ ဢၼ်ႁဝ်းတႅမ်ႈၵႂႃႇ တူဝ်မီးငိုၼ်းဢိူဝ်ႈၼႃႇ။ ပေႃးၵႂႃႇပၼ်ၵူၼ်းဢၼ်ဢမ်ႇမေႃႁႃငိုၼ်းၼႃႇ၊ ၵူၼ်းမၢင်ၵေႃႉၼႆႉ ၶဝ်ဢမ်ႇမေႃႁႃငိုၼ်းၶႃႈ၊ ၶဝ်ဢမ်ႇမီးၼမ်ႉၵတ်ႉတႃႇတေႁႃငိုၼ်း၊ ၶဝ်ဢမ်ႇမီးပိင်ႇၺႃႇတႃႇႁႃငိုၼ်း။ ၶဝ်ၵူၺ်းႁူႉဝႃႈ ၵိၼ်ငိုၼ်းလိူၼ်ၼႆႉ ၼိုင်ႈလိူၼ်ၼႆႉ လႆႈ 7,000 8,000 7,000 8,000၊ ပေႃးထိုင်လိူၼ်ၼႆႉၵေႃႈ လႆႈငိုၼ်းၼႃႇ။ ၵႃႈၼၼ်ႉၵူၺ်း။ ၵၢၼ်ၼႆႉ တိုၼ်ႇမႃးၵေႃႈ ပိူၼ်ႈၸႂ်ႉသင်ၵေႃႈႁဵတ်းၼၼ်ႉၼႃႇ၊ ပိူၼ်ႈၸႂ်ႉသင်ၵေႃႈႁဵတ်းၼၼ်ႉၼႃႇ။ ၵူၼ်းၸိူဝ်းၼႆႉၼႆႉ ဢဝ်မၢႆၽူင်းလီလီၵႂႃႇပၼ်ၶဝ် သူၸဝ်ႈဝႃႈ မၼ်းတေပဵၼ်သထေးလႆႈႁႃႉ။ မၼ်းဢမ်ႇၸၢင်ႈပဵၼ်သထေး ၵွပ်ႈပိူဝ်ႈဝႃႈ ၼမ်ႉၵတ်ႉၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ ပိင်ႇၺႃႇၸဝ်ႈၵဝ်ႇ ၼမ်ႉၵတ်ႉတၢင်းၶႅၼ်ႇၸဝ်ႈၵဝ်ႇ ဢမ်ႇၸႂ်ႈသထေး။ ၼမ်ႉၵတ်ႉၵူၼ်းၶႅၼ်ႇ ပေႃးမၼ်းတေပဵၼ်သထေးၼႆ မၼ်းတိုၼ်းဝူၼ်ႉ ဢၼ်လႂ်တေလႆႈငိုၼ်း မၼ်းႁဵတ်းဢၼ်ၼၼ်ႉၼႃႇ။ ဢၼ်လႂ်ပိူၼ်ႈသိုဝ်ႉၵႃႈႁိုဝ် ဢၼ်လႂ်ပိူၼ်ႈၶၢႆၵႃႈႁိုဝ် ဢၼ်လႂ်လီသိုဝ်ႉ ဢၼ်လႂ်လီၶၢႆ ဢၼ်လႂ်လီႁဵတ်း ဢၼ်မၼ်းဝူၼ်ႉတွၼ်ႈတႃႇလႆႈငိုၼ်းတႃႇသေႇၼၼ်ႉၼႃႇ တေပဵၼ်ၵူၼ်းမီး။ မၼ်းယူႇတီႈၼမ်ႉၵတ်ႉၵူၼ်းႁဝ်း၊ မၼ်းယူႇတီႈတၢင်းၶတ်းၸႂ်ၵူၼ်းႁဝ်း။ ၵူၼ်းႁဝ်းၵူႈၵေႃႉ မီးၵွၵ်းႁူဝ်မိူၼ်ၵၼ်ၵူႈၵေႃႉ။ ၵူၺ်းၵႃႈ ၵွၵ်းႁူဝ်ၵူၼ်းၼႆႉ မၢင်ၵေႃႉၼႆႉ ၶဝ်ဢမ်ႇဢဝ်ပိင်ႇၺႃႇသႂ်ႇၶႃႈ၊ ၶဝ်ဢမ်ႇႁႃပိင်ႇၺႃႇသႂ်ႇ ၵွၵ်းႁူဝ်ၶဝ်ၼႆႉ။ ဝၼ်းပူၼ်ႉဝၼ်း ဝၼ်းပူၼ်ႉဝၼ်း လိူၼ်ပူၼ်ႉလိူၼ် ပီပူၼ်ႉပီ ဢၼ်ပူၼ်ႉၵႂႃႇၼႆႉ ပီ 2019 တိုၵ်ႉပူၼ်ႉၵႂႃႇၼႆႉ ၶၢဝ်းတၢင်း 1 ပီၼၼ်ႉ ထတ်းသၢင်တူၺ်းလူး။ ၼႂ်းၶၢဝ်းတၢင်း 1 ပီပူၼ်ႉမႃးၼၼ်ႉ ဢၼ်လႂ်လႄႈ ႁဝ်းႁဵတ်းဢမ်ႇဢွင်ႇ ႁဝ်းလူဝ်ႇလႆႈသိုပ်ႇႁဵတ်း၊ ဢၼ်လႂ်လႄႈ ႁဝ်းဢမ်ႇပႆႇမီး ႁဝ်းလူဝ်ႇႁႃႁႂ်ႈမီးမႃး၊ မဵဝ်းလႂ်ႁဝ်းဢမ်ႇပႆႇလႆႈႁဵတ်း ႁဝ်းလူဝ်ႇလႆႈႁဵတ်း၊ မဵဝ်းလႂ်ႁဝ်းဢမ်ႇပႆႇလႆႈႁူႉ ႁဝ်းလူဝ်ႇႁႃႁူႉ၊ မဵဝ်းလႂ်ႁဝ်းဢမ်ႇပႆႇမေႃ ႁဝ်းလူဝ်ႇႁဵၼ်းႁႂ်ႈမေႃ။ ပေႃးႁဝ်းမီးတၢင်းၶတ်းၸႂ် ၵူၼ်းၵေႃႉဢၼ်မီးတၢင်းၶတ်းၸႂ် ၵူၼ်းၵေႃႉဢၼ်မီးတၢင်းႁႃပိင်ႇၺႃႇ တႃႇသေႇၼၼ်ႉ ၵူၼ်းၵေႃႉၼၼ်ႉၼႆႉ တၢင်းလၵ်းလႅမ်ၵေႃႈတူဝ်းတွၼ်း ၵၢၼ်မၢၵ်ႈမီးမၼ်းၵေႃႈတူဝ်းတွၼ်းၶႃႈ။ တၢင်းႁူႉပိင်ႇၺႃႇ လႄႈ ၵၢၼ်ငၢၼ်းၵၢၼ်ငိုၼ်းၼႆႉ မၼ်းၶိုၼ်ႈၸွမ်းၵၼ်ၶႃႈၼႃႇ။ ပေႃးဝႃႈ ယူႇႁေဝၼ်းဝၼ်း ဢမ်ႇဝူၼ်ႉတႃႇမၢၵ်ႈမီး ၵူၼ်းၸိူဝ်းၼၼ်ႉၼၼ်ႉ ဢဝ်မၢႆၽူင်းၵႃႈၵႃႈၵႂႃႇပၼ်ၶဝ်ၵေႃႈ မိူၼ်ၼင်ႇၶူဝ်းသွင်ႇလီလီ မီးတီႈၵူၼ်းႁိူၼ်းၼၼ်ႉၵူၺ်း ဢမ်ႇၸၢင်ႈပၼ်ၽွၼ်းလီႁႅင်းလႆႈ။ ပေႃးၶႂ်ႈႁႂ်ႈပဵၼ်ၵူၼ်းမီး ၶေႃႈၵႂၢမ်းဢၼ်ႁဝ်းလၢတ်ႈ ၵူႈဝၼ်းၵူႈဝၼ်းၼႆႉ ႁဝ်းၵေႃႈဝႃႈလူး လူဝ်ႇပဵၼ်ၵူၼ်းၵႆႉၼႃႇ။ ၼႃႇ လူဝ်ႇပဵၼ်ၵူၼ်းၵႆႉ။ ၶေႃႈၵႂၢမ်းဢၼ်ဝႃႈၵႆႉဢၼ်ဝႃႈၼၼ်ႉ ပေႃးတေလၢတ်ႈ ဢထိပ်ႉပႄႇမၼ်းၼႆႉ ဝၼ်းၼိုင်ႈၵေႃႈဢမ်ႇယဝ်ႉလႄႈ။ ၵႆႉၶေႃႈလဵဝ်ၼႆႉၼႃႇ ၵႆႉသင်ဢႃႇ ၵႆႉလွမ်တူၺ်း ၼႂ်းၸႂ်ၸဝ်ႈၵဝ်ႇၼႆႉ၊ ၵႆႉလွမ်တူၺ်းၶိုၼ်းတူဝ်ၸဝ်ႈၵဝ်ႇၼႆႉ၊ ၵႆႉလွမ်တူၺ်းၶိုၼ်းဢၵျၢင်ႉၸဝ်ႈၵဝ်ႇၼႆႉ၊ ၵႆႉလွမ်ၶိုၼ်းတူၺ်းတၢင်းယၢမ်ႈၸဝ်ႈၵဝ်ႇၼႆႉ၊ ၵႆႉလွမ်တူၺ်းၶိုၼ်း ၸဝ်ႈၵဝ်ႇႁဵတ်းမိူဝ်ႈဝႃးဢီႈသင်၊ ၸဝ်ႈၵဝ်ႇႁဵတ်းမိူဝ်ႈၼႆႉဢီႈသင်၊ ၸဝ်ႈၵဝ်ႇႁဵတ်းတူဝ်လဵဝ်ဢီႈသင်၊ ၸွင်ႇမၼ်းမီးၽွၼ်းလီ၊ ၸွင်ႇမၼ်းမီးဢၵျူဝ်း၊ ၸွင်ႇမၼ်းမီးတႃႇပၢႆးမၢၵ်ႈမီး တေၶိုၼ်ႈယႂ်ႇမႂ်ႇသုင်ႁႃႉ။ ၵႆႉတူၺ်းၶိုၼ်းတူဝ်ၸဝ်ႈၵဝ်ႇ တႃႇသေႇ ၵူႈယၢမ်း ၵူႈၶိင်ႇ ၵူႈဝၼ်း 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 တူၺ်းၶိုၼ်းၸဝ်ႈၵဝ်ႇ၊ တၢင်းႁဵတ်းၸဝ်ႈၵဝ်ႇ တၢင်းလၢတ်ႈၸဝ်ႈၵဝ်ႇ ၼမ်ႉၵတ်ႉၸဝ်ႈၵဝ်ႇ ပိင်ႇၺႃႇၸဝ်ႈၵဝ်ႇ တၢင်းမေႃၸဝ်ႈၵဝ်ႇ ၵၢၼ်ငိုၼ်းၸဝ်ႈၵဝ်ႇ ၼႃႈႁိူၼ်းၸဝ်ႈၵဝ်ႇ ဢီႈသင်ၵဵဝ်ႇၵပ်းၸဝ်ႈၵဝ်ႇၼၼ်ႉ ႁႂ်ႈတူၺ်းၶိုၼ်းတႃႇသေႇလူး။ ၶေႃႈၵႂၢမ်းဝႃႈၵႆႉ ၵႆႉတူၺ်းၶိုၼ်းတူဝ်ၸဝ်ႈၵဝ်ႇ၊ ၵႆႉတူၺ်းၶိုၼ်းၵူၼ်းၸမ်ၸႂ်ၸဝ်ႈၵဝ်ႇ၊ ၵႆႉတူၺ်းၶိုၼ်းတီႈယူႇၸဝ်ႈၵဝ်ႇ။ ဢၼ်ၸဝ်ႈၵဝ်ႇႁဵတ်းၼၼ်ႉ ဢွင်ႇပႃးၵွပ်ႈသင်၊ ႁဵတ်းသင်လႄႈမၼ်းဢွင်ႇ၊ ႁဵတ်းသင်လႄႈပိူၼ်ႈႁဵတ်းလႆႈ ႁဝ်းႁဵတ်းဢမ်ႇလႆႈ။ ၶေႃႈၵႂၢမ်းမၼ်းဝႃႈၵႆႉ လူဝ်ႇၵႆႉတူၺ်းၶိုၼ်း တူဝ်ၸႂ်ၸဝ်ႈၵဝ်ႇ တၢင်းႁဵတ်းၸဝ်ႈၵဝ်ႇ တၢင်းယၢမ်ႈၸဝ်ႈၵဝ်ႇ ၼႃႈၵၢၼ်ၸဝ်ႈၵဝ်ႇ တၢင်းယိူင်းဢၢၼ်းၸဝ်ႈၵဝ်ႇၼႃႇ။ ပေႃးဢမ်ႇၵႆႉ တေလိုမ်းပႅတ်ႈဢႃႈ။ လူဝ်ႇၵႆႉတူၺ်းၶိုၼ်းၼႃႇ။ ၵႆႉတူၺ်းမိူၼ်ၼင်ႇႁဝ်းယၵ်ႉၸမ်ႈၼႃႇ တူၺ်းၼႃႈႁဝ်းတႃႇသေႇ။ ၼႃႈႁဝ်းၼႆႉ ပေႃးႁဝ်းဢမ်ႇယၵ်ႉၸမ်ႈတူၺ်း ဢမ်ႇႁူႉဝႃႈမီးသင်။ ၵႆႉတူၺ်းဢႃႈ ၼႂ်းႁွင်ႈၼွၼ်းႁဝ်းဢႃႈ ပေႃးႁဝ်းဢမ်ႇၵႆႉတူၺ်း ၶီႈၽုၼ်ႇၼမ်ဢႃႈ။ ပေႃးႁဝ်းဢမ်ႇၵႆႉပတ်းၵႆႉၽဵဝ်ႈၼႆ ၶီႈၽုၼ်ႇၼမ်ဢႃႈ ၽုၼ်ႇမူၵ်ႉၶိုၼ်ႈဢႃႈ။ ၵႆႉတူၺ်းလႄႈ ၶူဝ်းဢၼ်ႁဝ်းၼုင်ႈၵူႈဝၼ်းၵူႈဝၼ်းၼၼ်ႉ ပေႃးႁဝ်းဢမ်ႇၵႆႉလိတ်ႉမၼ်း ဢမ်ႇၵႆႉသၵ်ႉမၼ်းၼႃႇ မၼ်းတေမဵၼ်။ ပေႃးလူဝ်ႇၼုင်ႈမၼ်း တေဢမ်ႇႁၢင်ႈလီ။ ၵႆႉတူၺ်းလႄႈ ၶူဝ်းဢၼ်ႁဝ်းၸႂ်ႉတူႈၵူႈလွင်ႈလွင်ႈ ဢမ်ႇဝႃႈသွၵ်းတိၼ်ႁဝ်း ဢမ်ႇဝႃႈၵူၼ်ႁဝ်း သိူဝ်ႈႁဝ်း ဢမ်ႇဝႃႈသွင်ႇၾႆးႁဝ်း မေႃႈၶဝ်ႈမေႃႈၽၵ်းႁဝ်း ဝၢၼ်ႇၸေႃႉႁဝ်း ႁႂ်ႈမၼ်းမူတ်းသႂ်တႃႇသေႇလႄႈ ဝႆႉႁႂ်ႈပဵၼ်ပၵ်းပိူင်လႄႈ ပေႃးလူဝ်ႇယိပ်းမႃးၵေႃႈငၢႆႈ လၢင်ႉဝႆႉၶႅမ်ႉၶႅမ်ႉ ပေႃးလူဝ်ႇသႂ်ႇၵိၼ်မႃးၵေႃႈမူတ်းသႂ် ဢမ်ႇမီးယေႃးၵႃႇ။ ၶေႃႈၵႂၢမ်းဝႃႈၵႆႉၼႆႉ ၵႆႉတူၺ်းတူဝ်ၸဝ်ႈၵဝ်ႇ၊ ၵႆႉတူၺ်းၶိုၼ်းတၢင်းႁဵတ်းၸဝ်ႈၵဝ်ႇ၊ ၵႆႉတူၺ်းၶိုၼ်းပိင်ႇၺႃႇၸဝ်ႈၵဝ်ႇ၊ ၵႆႉတူၺ်းၶိုၼ်းငိုၼ်းၸဝ်ႈၵဝ်ႇမီးၵႃႈႁိုဝ် တူၺ်းတႃႇသေႇ။ မိူဝ်ႈၼႆႉမီး 1000 မိူဝ်ႈၽုၵ်ႈတေႁႃလႆႈ 300 တေမီးမႃး 1300 ပုင်ႇၸၢမ်ဝႃႈ မီးၵႃႈႁိုဝ် တူၺ်းယူႇတႃႇသေႇ သတိယူႇတႃႇသေႇၼႃႇ။ ပေႃးပိူၼ်ႈမႃးၸူဝ်းႁဝ်းၵႂႃႇႁဵတ်းလွင်ႈဢမ်ႇလီ ႁဝ်းၵေႃႈလူဝ်ႇၵႆႉထတ်းသၢင်ၶိုၼ်းဝႃႈ မၼ်းမႃးၸူဝ်းၵဝ်ႁဵတ်းသင်ဢႃႈၼႆ။ ႁဝ်းလူဝ်ႇၵႆႉၶိုၼ်းထတ်းသၢင်တူဝ်ၵဝ်ႇဝႃႈ ၵဝ်သမ်ႉတေၵႂႃႇၸွမ်းႁဵတ်းသင်ဢႃႈၼႆ။ ပေႃးၵႂႃႇၵေႃႈ ၵဝ်သမ်ႉမႃးၸွမ်းႁဵတ်းသင်ဢႃႈၼႆ။ မၼ်းပဵၼ်ၵၢၼ်မၢၵ်ႈမီးယူႇႁႃႉ၊ မၼ်းမီးၽွၼ်းလီယူႇႁႃႉ၊ မၼ်းမီးဢၵျူဝ်းႁႃႉ။ ပေႃးႁဝ်းႁူႉတူဝ် မိူဝ်ႈႁဝ်းတိုၵ်ႉႁဵတ်းယူႇၼၼ်ႉ သင်ဝႃႈမၼ်းမီးၽွၼ်းလီၵေႃႈ ႁႂ်ႈၵိုတ်းၵမ်းလဵဝ်ဢႃႈၼႃႇ။ တိုၵ်ႉႁဵတ်းတိုၵ်ႉသၢင်ႈယူႇၵေႃႈယဝ်ႉ ပေႃးႁဝ်းဝူၼ်ႉလႆႈဝႃႈ ဢၼ်တိုၵ်ႉႁဵတ်းယူႇၼႆႉ မၼ်းပဵၼ်ၽွၼ်းလီၼႄႇ၊ မၼ်းမီးဢၵျူဝ်းၼႄႇၼႃႇ။ ပေႃးႁဝ်းလႆႈသတိ ပေႃးႁူႉတူဝ်ဝႃႈ ႁဝ်းႁဵတ်းၵႂႃႇၵေႃႈ မၼ်းဢမ်ႇလႆႈဢၵျူဝ်း၊ ႁဝ်းႁဵတ်းၵေႃႈ မၼ်းဢမ်ႇမီးၽွၼ်းလီ၊ ႁဝ်းႁဵတ်းၵေႃႈ မၼ်းဢမ်ႇမၢၵ်ႈမီးမႃးၼႆ ႁဝ်းၵိုတ်းပႅတ်ႈၵမ်းလဵဝ်။ ႁဝ်းလူဝ်ႇႁဵတ်းဢၼ်မၢၵ်ႈမီး။ မိူၼ်ၵူၼ်းၵေႃႉၼႃႇ ဢၼ်ၼႆႉတႄႉ ၵူၼ်းလုင်းသြႃႇႁူႉၸၵ်း မၼ်းလဵင်ႉမႃ လဵင်ႉမႃႁႂ်ႈတေဢဝ်လုၵ်ႈၶၢႆဝႃႈ ႁႃႉ လဵင်ႉမႃႁႂ်ႈတေဢဝ်လုၵ်ႈၶၢႆ။ လုင်းသြႃႇဝႃႈ မၼ်းဢမ်ႇမႅၼ်ႈမဵဝ်းမၼ်း တၢင်းႁဵတ်းၸိူင်ႉၼႆၼႆႉ မၼ်းပဵၼ်သထေးလႆႈပွၵ်ႈ။ သူတေလဵင်ႉမႃႁႂ်ႈၶၢႆလုၵ်ႈၼႆႉ ဢမ်ႇမႅၼ်ႈမဵဝ်းမၼ်း။ ယဝ်ႉၵေႃႈ ပေႃႈမႄႈမၼ်းၼႆႉ သိုဝ်ႉဝႆႉပၼ် ႁိူၼ်းၵေႃႈသိုဝ်ႉ ၵႃးၵေႃႈသိုဝ်ႉ သူၼ်ၵေႃႈသိုဝ်ႉ ၼမ်မႃးၼမ်ဢႃႉ။ လုင်းသြႃႇၵေႃႈလၢတ်ႈမၼ်းဝႃႈ တီႈသူၼ်သူၼႆႉ ၼမ်မႃးၼမ်ဢႃႉ၊ သူဢဝ်ၵူၼ်းမႃးႁေၵေႃႈ ၸၢင်ႈပိူၼ်ႈႁဵတ်းသူၼ်သူလႄႈ ၽုၵ်ႇမၢၵ်ႇၶိူဝ် ၽုၵ်ႇၽၵ်းၵၢတ်ႇ ၽုၵ်ႇမၢၵ်ႇၽိတ်ႉ ၽုၵ်ႇၽၵ်းၶဵဝ်ၵူႈမဵဝ်း။ ပေႃးၽုၵ်ႇယဝ်ႉၼႆၼႆႉ မိူဝ်ႈမၼ်းပႆႇဢွၵ်ႇၼႆႉ ႁဝ်းၸၢႆႇငိုၼ်းလိူၼ်ပၼ်ၶဝ် ဢၼ်ႁဝ်းၸၢင်ႈမႃး ၵူၼ်းမႃးယူႇၸွမ်းႁဝ်းၼႆႉ။ ပေႃးၼႂ်းသူၼ်ၼႆႉဢွၵ်ႇယဝ်ႉၼႆ ႁဝ်းၶိုၼ်းၶၢႆၶူဝ်းသူၼ်ႁေ ၸၢႆႇငိုၼ်းလိူၼ်ၶဝ်။ ဢၼ်ၼၼ်ႉၼႃႇ သူၼ်ႁဝ်းၵေႃႈမီးၵူႈမဵဝ်း တၢင်းၵိၼ်တၢင်းယမ်ႉ ၽၵ်းႁဝ်းၵေႃႈဢမ်ႇလႆႈသိုဝ်ႉ ငိုၼ်းၶဝ်ႈၵေႃႈမီးၵူႈဝၼ်း ႁဝ်းၵေႃႈလႆႈၵႂႃႇၶၢႆၼႂ်းၵၢတ်ႇၵူႈဝၼ်း။ မိူဝ်ႈလဵဝ်ၼႆႉၼႃႇ မၼ်းႁဵတ်းမႃးၼႆႉ မိူဝ်ႈဝႃးမိူဝ်ႈသိုၼ်း မၼ်းမႃးလႄႇလုင်းသြႃႇ မၼ်းဝႃႈ ၼႂ်းသူၼ်မၼ်းၼႆႉ မီးၵူႈမဵဝ်း။ ယဝ်ႉၵေႃႈ ၵူၼ်းယူႇၸွမ်းၼႆႉ မီးယူႇႁႃႈၵေႃႉၼႃႇ၊ မီးႁႃႈၵေႃႉ။ ၵူၼ်းႁဵတ်းၵၢၼ်ပၼ်မၼ်းၼႆႉ မီးႁႃႈၵေႃႉ။ မၼ်းလႆႈၶၢႆၵူႈဝၼ်းၶႃႈ ၽၵ်းတူဝ်လဵဝ်ၼႆႉၼႃႇ။ မၼ်းဢမ်ႇလဵင်ႉဢႃႉ မႃ၊ မႃၵေႃႈ မၼ်းဢမ်ႇလဵင်ႉ၊ ၵႆႇၵေႃႈ မၼ်းဢမ်ႇလဵင်ႉဢႃႉ တူဝ်လဵဝ်ၼႆႉၼႃႇ။ ၵူႈပွၵ်ႈၼႆႉ လဵင်ႉၵႆႇ ၵဝ်ႈတူဝ် 10 တူဝ်ႁေ လဵင်ႉမႃႁေ တေဢၢၼ်းၶၢႆလုၵ်ႈဝႃႈ ၼၼ်ႉႁဵတ်းဢမ်ႇမႅၼ်ႈမဵဝ်း။ ၵမ်းၼႆႉ ပေႃးမၼ်းမႃးႁဵတ်းသူၼ်ၽၵ်းၼႆ လႆႈၶၢႆၵူႈဝၼ်းဢႃႉ။ မၢၵ်ႇၽိတ်ႉၶဵဝ်ၼႆႉ ပိတ်းၶၢႆၵူႈဝၼ်း၊ မၢၵ်ႇၶိူဝ်ယၢဝ်းၼႆႉ ပိတ်းၶၢႆၵူႈဝၼ်းၼႃႇ။ ဢၼ်ၽၵ်းဢၼ်ဢွၵ်ႇၼႂ်းသူၼ်ၼႆႉ မႃးၶၢႆ ၶၢႆတီႈၵၢတ်ႇတီႈႁဝ်းၶႃႈယူႇၼႆႉ မႃးၶၢႆၵူႈဝၼ်းဢႃႉ လႆႈၶၢႆၵူႈဝၼ်းဢႃႉ။ မၼ်းမႃးတူၺ်းဝႃႈ မၼ်းတေဢဝ်ၵႃးထႅင်ႈၵၼ်း မၼ်းတေသိုဝ်ႉၵႃးထႅင်ႈၵၼ်း ၵႃးမႂ်ႇၼႆႉ မၼ်းတေသိုဝ်ႉထႅင်ႈၵၼ်း။ မၼ်းၶွႆပိူၼ်ႈ ပိူၼ်ႈၶီႇၵႃးၼႆႉ ၵႅၼ်ႇဢႃႉ ၼႆဝႃႈ ပဵၼ်လၢၼ်ႉပၢႆဝႃႈ ၵႃးပဵၼ်လၢၼ်ႉပၢႆ ၼႆၶႃႈၼႃႇ။ ပေႃးႁဝ်းႁဵတ်းမႅၼ်ႈမဵဝ်းမၼ်း ႁဝ်းတေလႆႈငိုၼ်းဢႃႉ။ ပေႃးႁဝ်းႁဵတ်းဢမ်ႇမႅၼ်ႈမဵဝ်းမၼ်း ႁဝ်းၵေႃႈဢမ်ႇမေႃမီးလႆႈၼႃႇ။ ပေႃးမၼ်းမႃးလၢတ်ႈၼႄလုင်းသြႃႇ ပေႃးလုင်းသြႃႇဢမ်ႇလၢတ်ႈၼႄမၼ်းၼႃႇ ပေႃးမၼ်းလဵင်ႉမႃၶၢႆၼႃႇ လုၵ်ႈမႃၼၼ်ႉ ၽႂ်လႆႈတေသိုဝ်ႉဢႃႉ။ သိုဝ်ႉၵေႃႈသိုဝ်ႉၵႂႃႇၼိုင်ႈတူဝ် သမ်ႉတေလႆႈၵႃႈႁိုဝ် ႁိုင်ႁိုင်ၼၢၼ်းၼၢၼ်း လႆႈၶၢႆပွၵ်ႈၼိုင်ႈ။ မႃၼႆႉ မၼ်းဢမ်ႇၸႂ်ႈပၢႆးမၢၵ်ႈမီးလူးၼႃႇ။ ဢၼ်မၼ်းဝူၼ်ႉဝႆႉၼၼ်ႉ တေလဵင်ႉလုၵ်ႈမႃၶၢႆမၼ်းၼႃႇ။ ႁဝ်းၵေႃႈၸႂ်ႉ ယႃႇပေႁဵတ်းဢႃႉ မၼ်းပဵၼ်သထေးလႄႈ ၸိူင်ႉၼၼ်။ ၽိူဝ်ႇတႃႉႁဵတ်းၼၼ် တႃႉသူၼ်သူၼမ်ၸႃႉ သူႁဵတ်းသူၼ်ႁႂ်ႈၽုၵ်ႇၽၵ်းၶၢႆလႄႈၼႆ။ မိူဝ်ႈလဵဝ်ၼႆႉ ၽုၵ်ႇလႆႈၵူႈမဵဝ်း ၼႂ်းသူၼ်မၼ်းၼႆႉ ၼမ်ႉၵေႃႈၶႅမ်ႉၼႃႇၶႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈႁဵတ်းၼႃးၶႃႈဝႃႈ သူၼ်မၼ်းၼႆႉၼႃႇ။ မိူဝ်ႈပၢၼ်ၵူႈပွၵ်ႈၼႆႉ ပိူၼ်ႈႁဵတ်းၼႃး မၼ်းပဵၼ်တီႈၼႃးၵဝ်ႇပိူၼ်ႈ ၼမ်ႉၵေႃႈၶႅမ်ႉၶႃႈ။ ပေႃႈမႄႈသိုဝ်ႉဝႆႉပၼ်ၼႃႇ။ တေႃႈလဵဝ် ပေႃႈမႄႈမၼ်းတႄႉ လူႉၵႂႃႇ ၵေႃႈမၼ်းမီးဝႆႉတီႈသူၼ်ၵႂၢင်ႈၼႃႇ ၼႃႇ။ ဢမ်ႇဝႃႈတေႁဵတ်းၵၢၼ်သင်ၶႃႈ ႁဝ်းလူဝ်ႇတူၺ်းၶိုၼ်းတူဝ်ႁဝ်းဢႃႈ။ ပေႃးႁဝ်းဝူၼ်ႉပွင်ႇ ႁဝ်းလူဝ်ႇတိုင်ႇပၢင်ႇပိူၼ်ႈၼေႃႈ ၼႃႇ။ ပေႃးႁဝ်းဝူၼ်ႉပွင်ႇ ႁဝ်းလူဝ်ႇတိုင်ႇပၢင်ႇပိူၼ်ႈ။ မိူင်းၶႄႇၼႆႉ ဢၼ်ၸူဝ်းသူဝ်ႇၼႆႉ မၼ်းႁဵတ်းၵၢၼ်မိူင်းၼႆႉ မၼ်းဢွင်ႇၼႃႇ ၼႃႇ။ မၼ်းလၢတ်ႈၵႂၢမ်းဝႃႈ ၼႂ်းၵမ်ႇၽႃႇၼႆႉ ၵဝ်တေႁႅမ်ပိူၼ်ႈလႆႈၵူႈၵေႃႉၼႃႇ။ ၼႂ်းၵမ်ႇၽႃႇၼႆႉ ၽႂ်ႁဵတ်းဢမ်ႇလီတီႈၵဝ် ၵဝ်တေႁႅမ်တၢႆလႆႈၵူႈၵေႃႉ။ ၵူၺ်းၵႃႈ ၵဝ်တေဢမ်ႇပၼ်ပိူၼ်ႈမႃးႁႅမ်ၵဝ်။ မၼ်းလၢတ်ႈၵႂၢမ်းၶဝ်ၼႆႉ။ ယဝ်ႉၵေႃႈ မၼ်းၼႆႉ လဵင်ႉဝႆႉၵူၼ်းမီးပိင်ႇၺႃႇၼႆႉ ၽႂ်လႂ်ပဵၼ်ၵူၼ်းမီးပိင်ႇၺႃႇ ၽႂ်လႂ်ၵူၼ်းမီးတၢင်းႁူႉ ၽႂ်လႂ်ပဵၼ်ၵူၼ်းလၵ်းလႅမ်ၼႆႉ မၼ်းဢဝ်ၵႂႃႇလဵင်ႉဝႆႉၼမ်ၼႃႇၶႃႈၼႃႇ။ ၵူၼ်းဢၼ်မၼ်းလဵင်ႉဝႆႉၼႆႉ သမ်ႉပေႃးဢၢၼ်ႇႁဵင်ၶႃႈဝႃႈ မၼ်းလဵင်ႉဝႆႉၼႆႉ မၼ်းပဵၼ်ၵူၼ်းသိုၵ်း။ ၵူၼ်းသိုၵ်းတင်းမူတ်းတႄႉ မီးမွၵ်ႈ 500,000 ၼႆဝႃႈ။ ၵူၺ်းၵႃႈ ၵူၼ်းဢၼ်မီးပိင်ႇၺႃႇ ဢၼ်မၼ်းလႆႈယိၼ်းဝႃႈ ၵူၼ်းၵေႃႉလႂ်မီးပိင်ႇၺႃႇၼႆႉ မၼ်းၵေႃႈႁွင်ႉမႃးႁႂ်ႈမႃးလဵင်ႉဝႆႉၶႃႈ။ လဵင်ႉဝႆႉႁေၵေႃႈ တင်းမႄႈပိူၼ်ႈၵေႃႈလဵင်ႉ ပေႃႈပိူၼ်ႈၵေႃႈလဵင်ႉ ၼႃႇ ပၼ်ငိုၼ်းလိူၼ်ႁႂ်ႈလဵင်ႉဝႆႉ ၼႃႇ မၼ်းလဵင်ႉဝႆႉ မၼ်းယွၼ်ႉမၼ်းလဵင်ႉၵူၼ်းမီးပိင်ႇၺႃႇၼမ်ၼႃႇလႄႈ မၼ်းၶိုၼ်ႈယႂ်ႇမႂ်ႇသုင် မၼ်းလႆႈပေႉပိူၼ်ႈမူတ်းၶႃႈ ၵမ်းလိုၼ်းမႃး။ မၼ်းမီးတီႈတိူင်ႇပၢင်ႇၼႃႇ ၵူၼ်းမီးပိင်ႇၺႃႇၼႆႉ ဢဝ်မႃးပဵၼ်တီႈတိူင်ႇပၢင်ႇ။ ပေႃးႁဝ်း ဢၼ်လႂ်ႁဝ်းဢမ်ႇႁူႉ ႁဝ်းၵႂႃႇထၢမ်ၵူၼ်းမီးပိင်ႇၺႃႇၶဝ်။ ၵူၼ်းမီးပိင်ႇၺႃႇၼႆႉ ၶဝ်လႆႈႁဵၼ်းလိၵ်ႈမႃးၼမ် ၶဝ်လႆႈသွၼ်လိၵ်ႈမႃးၼမ် ပေႃးဝႃႈၶဝ်မီးတၢင်းႁူႉၼမ် ဢၼ်လႂ်ႁဝ်းဢမ်ႇႁူႉ ႁဝ်းၵႂႃႇတိူင်ႇပၢင်ႇၶဝ် ႁဝ်းၵႂႃႇဢုပ်ႇၼႄၶဝ်။ မိူဝ်ႈၵူၼ်းမီးပိင်ႇၺႃႇလၢတ်ႈၼႄႁဝ်းၼၼ်ႉ ႁဝ်းဢဝ်မႃးႁႂ်ႈထတ်းသၢင်တူၺ်း ၸွင်ႇႁဝ်းတေပဵၼ်လႆႈ ၸွင်ႇႁဝ်းတေႁဵတ်းလႆႈ ႁဝ်းၶိုၼ်းၵႆႉမႃးထတ်းသၢင်တူၺ်းတူဝ်ႁဝ်းၶိုၼ်း ႁဝ်းမႃးထတ်းသၢင်တူၺ်းႁႅင်းႁဝ်း ၼမ်ႉၵတ်ႉႁဝ်း တၢင်းယိူင်းဢၢၼ်းႁဝ်း တၢင်းၶႂ်ႈလႆႈၶႂ်ႈပဵၼ်ႁဝ်း ၸွင်ႇမႅၼ်ႈၵၼ်။ ပေႃးမၼ်းမႅၼ်ႈၵၼ် ႁဝ်းၵေႃႈႁဵတ်းၸွမ်း၊ ပေႃးမၼ်းဢမ်ႇမႅၼ်ႈၵၼ် ႁဝ်းၵေႃႈထွမ်ႇၽၢႆႇၼိုင်ႈ ဢွၵ်ႇၽၢႆႇၼိုင်ႈ မၼ်းပၼ်ဢၵျူဝ်းႁဝ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ ဢၼ်ႁဝ်းၶႃႈလၢတ်ႈယူႇၸိူင်ႉၼႆၵေႃႈ ပေႃႈမႄႈပီႈၼွင်ႉၶဝ် ထွမ်ႇၽၢႆႇၼိုင်ႈ ဝႆႉၽၢႆႇၼိုင်ႈ ယူႇမႄႈၼႆၵေႃႈ ႁဝ်းၵေႃႈဢမ်ႇဝႃႈၼႃႇ။ ၵူၺ်းၵႃႈ သင်ဝႃႈ ထွမ်ႇမႃးမီးၽွၼ်းလီၼႆၵေႃႈ ႁဵတ်းၵေႃႉၵၼ်ၵႂႃႇၼႃႇ ႁဵတ်းၵေႃႉၵၼ်ၵႂႃႇ။ ပေႃးဝႃႈထွမ်ႇဢမ်ႇမီးၽွၼ်းလီသင်ၼႆၵေႃႈ ၵမ်ၸႂ်ၼႃႇ။ မၼ်းပဵၼ်ၵၢပ်ႈမၼ်းၶႃႈ ၵၢပ်ႈမိူဝ်ႈလဵဝ်ၼႆႉ ၵၢပ်ႈပၢၼ်မိူဝ်ႈလဵဝ်ၼႆႉ ၵေႃႉလႂ်ၽႂ်လႄႈ မီးတႆးၵေႃႉၼမ်ၼမ်ၼႃႇ ၵူၼ်းၵေႃႉလႂ်ၽႂ်မီးတႆးၵေႃႉၼမ်ၼမ် ၵူၼ်းၵေႃႉၼၼ်ႉ ၼႃႈၵၢၼ်မၼ်းတေၶိုၼ်ႈယႂ်ႇၶႃႈ။ ၵူၼ်းၵေႃႉလႂ်လႄႈ ပိူၼ်ႈႁဵတ်းၵေႃႉမၼ်းၼမ်ၼမ် ၵူၼ်းၵေႃႉၼၼ်ႉတေၶိုၼ်ႈယႂ်ႇမႂ်ႇသုင်ၶႃႈ။ မီးပီႈၼၢင်းၵေႃႉၼႆႉၼႃႇ မၼ်း ႁိူၼ်း မိူဝ်ႈၵူႈပွၵ်ႈၼႆႉ ပေႃးၵႂႃႇၶၢတ်ႈႁိူၼ်းပိူၼ်ႈၼႆႁေ ၶၢႆၼႆႉ လူဝ်ႇမီးလၢၼ်ႉၶႃႈၼႃႇ၊ လူဝ်ႇမီးလၢၼ်ႉၶၢႆ လၢၼ်ႉၶၢႆတၢင်းၶၢႆ။ ၵၢပ်ႈတေႃႈလဵဝ်ၼႆႉ ဢမ်ႇလူဝ်ႇၶႃႈ၊ ဢမ်ႇလူဝ်ႇၵႂႃႇၶၢတ်ႈတီႈဢဝ်ၶႃႈၼႃႇ၊ တီႈႁိူၼ်းတီႈလၢၼ်ႉၼႆႉ ဢမ်ႇလူဝ်ႇ။ ယူႇတီႈႁိူၼ်းႁဝ်းၼႆႉ ၶႂ်ႈၶၢႆသင်ၵေႃႈလႆႈၼႃႇ၊ ၶၢႆသင်ၵေႃႈလႆႈၵူႈမဵဝ်း။ ႁဝ်းယူႇတီႈႁိူၼ်းၼႆႉ ႁဝ်းတေသူင်ႇပၢႆသၼီးပၼ်၊ ႁဝ်းသူင်ႇၶိူဝ်းလီႇပၼ် ထိုင်ၵူႈတီႈၶႃႈၼႃႇ။ မိူၼ်ၼင်ႇလုင်းသြႃႇၼႃႇ၊ လုင်းသြႃႇၼႆႉ ၶၢႆမၢႆၸၢၵ်ႈလၢတ်ႈၼႃႇ။ ၼႆႉ လုင်းသြႃႇၶၢႆမၢႆၸၢၵ်ႈလၢတ်ႈ။ ပေႃးၽႂ်ၶႂ်ႈလႆႈမၢႆၸၢၵ်ႈလၢတ်ႈဢၼ်လီ ၵေႃႈၵပ်းသိုပ်ႇမႃး၊ လုင်းသြႃႇၵေႃႈတေသူင်ႇပၢႆသၼီးပၼ်။ ဢၼ်ၼႆႉပိူၼ်ႈႁွင်ႉဝႃႈ မၢႆၸၢၵ်ႈလၢတ်ႈဢၼ်လီ၊ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ เบอร์มงคล ၼႃႇ။ ၵႂၢမ်းတႆးႁဝ်းၵေႃႈ မၢႆၸၢၵ်ႈလၢတ်ႈဢၼ်လီၼႃႇ။ ပေႃးလီၵေႃႈ ပႃးတူဝ်မီးငိုၼ်းမီးၶမ်းၼၼ်ႉၶႃႈ ပေႃႈမႄႈပီႈၼွင်ႉၶဝ်။ ၼႆႉပိူၼ်ႈႁွင်ႉဝႃႈ မၢႆၽူင်းဢၼ်လီ မၢႆၸၢၵ်ႈလၢတ်ႈဢၼ်လီၼႃႇ။ ပေႃးၵႂၢမ်းထႆးပိူၼ်ႈႁွင်ႉဝႃႈ เบอร์โทรศัพท์ ဢၼ်လီၼႃႇ။ ၼႆႉၶႃႈၶၢႆၸိူင်ႉၼႆ။ ယဝ်ႉၵေႃႈ ၶႃႈမီးဢီႇယႃႇ ၼႆႉၵေႃႈ ဢီႇယႃႇၶႃႈ ၶၢႆ ၶၢႆမၢႆၽူင်းၼႃႇ၊ ၶၢႆမၢႆၽူင်း မၢႆၸၢၵ်ႈလၢတ်ႈဢၼ်လီ ဢၼ်ၼႆႉၶႃႈ သင်ႇမႃးလႆႈၶႃႈ။ ပေႃႈမႄႈပီႈၼွင်ႉၶဝ် ပေႃးၽႂ်ၶႂ်ႈလႆႈၼႆၵေႃႈ ၶႃႈတေသူင်ႇပၢႆသၼီးပၼ် သူင်ႇၶိူဝ်းလီႇပၼ် ၼႃႇၶႃႈၼႃႇ။ ဢၼ်ၼႆႉသမ်ႉ ဢီႇယႃႇၶႃႈ ၶႃႈၶၢႆ ယႃႈသုတ်ႇယႃႈၼူမ်ၶႃႈၼေႃႈ။ တၢင်းၶၢႆၶႃႈ ဢၼ်ၶႃႈၶၢႆ မီးပပ်ႉလိၵ်ႈတႆးၵူႈမဵဝ်းမဵဝ်း။ သင်ဝႃႈ ၽူႈလႂ်ၽႂ်လႆႈ ၶႂ်ႈလႆႈပပ်ႉလိၵ်ႈတႆး လိၵ်ႈတႆးဢၼ်ပၼ်တၢင်းႁူႉ ပၼ်တၢင်းလၵ်းလႅမ်ၼႆ သင်ႇမႃးၼႃႇ။ ပေႃးသင်ႇမႃး ၶႃႈၵေႃႈတေသူင်ႇပၼ် ႁႂ်ႈသူၸဝ်ႈသင်ႇမႃးၵေႃႈလႆႈ။ ၶႂ်ႈလႆႈလေႃးၵၼီႇတိၼႆၵေႃႈမီး၊ ၶႂ်ႈလႆႈသိုၵ်းပိုၼ်းတႆးၼႆၵေႃႈမီး၊ ၶႂ်ႈလႆႈသၢမ်ၸုမ်းၼႆၵေႃႈမီး၊ ၶႂ်ႈလႆႈႁေႃးတေႃႇၸူဝ်ႈ 7 ဝၼ်း ပေႇတၢင်ႇၵလႃးၼႆၵေႃႈမီး၊ ၶႂ်ႈလႆႈပပ်ႉႁဵၼ်းလိၵ်ႈတႆးၼႆၵေႃႈမီး၊ ၶႂ်ႈလႆႈပပ်ႉႁဵၼ်းလိၵ်ႈထႆးၼႆၵေႃႈမီး၊ ၶႂ်ႈလႆႈၵႂၢမ်းဝႆႈၽြႃးၼႆၵေႃႈမီး၊ ၶႂ်ႈလူလိၵ်ႈလူထမ်း လိၵ်ႈတြႃးၵူႈမဵဝ်းမဵဝ်းၼႆၵေႃႈမီးၶႃႈ။ သုတ်ႉတဝူဝ်းၵႅင်း သုတ်ႉတၼိပ်ႉပၢၼ်ႇၼ သုတ်ႉတမွၼ်းထမ်း ထမ်ႇမၸၵ်ႉၵျႃႇ သုၵ်ႈသီႇလၶၢၼ်း ပိတၵၢတ်ႈသၢမ်ၵွင်ၼႃႇ ၵေႃႈပဵၼ်လိၵ်ႈၵူႈမဵဝ်းမဵဝ်း လႄႈ ပႅၵ်ႉၶတိင်ႇတႆး ဢၼ်လဵၵ်ႉဢၼ်ယႂ်ႇ ၵျၢမ်းၼွၼ်းၽၼ် လႄႈ ပိုၼ်ႉႁူႉပၢႆးႁၼ် ပဵၼ်ဝွၵ်းပဵၼ်ၸိူင်းၼႃႇ ဢၼ်ၵဵဝ်ႇၵပ်းလူၺ်ႈလိၵ်ႈတႆးႁဝ်းၶႃႈ။ ၼႂ်းလိၵ်ႈတႆးၼၼ်ႉ မဵဝ်းလႂ်ၶႃႈဢမ်ႇလႆႈလၢတ်ႈၼႆၵေႃႈ သင်ႇမႃး၊ သင်ဝႃႈၶႃႈမီး ၶႃႈတေသူင်ႇပၼ် ၵပ်းသိုပ်ႇမႃးလႆႈၶႃႈၼေႃႈ။ ဢၼ်ၼႆႉၶႃႈ ၼႃႈၵၢၼ်ၶဝ် မိူဝ်ႈလဵဝ်ၼႆႉ ၶႃႈၸိုဝ်ႈႁွင်ႉဝႃႈ သြႃႇၶူးမိူင်းလီ။ ၶူးၼႆႉၵေႃႈ ပိူဝ်ႈၶႃႈယၢမ်ႈပဵၼ်ၶူးသွၼ်မႃး 10 ပီပၢႆၶႃႈ၊ ၶႃႈႁဵတ်းၶူးသွၼ်မႃးၼႃႇ။ လုၵ်ႈႁဵၼ်းၶႃႈၵေႃႈ ၼႂ်းၵဵင်းမႆႇၵေႃႈ ၼမ်မႃးၼမ်ၶႃႈ ပေႃႈမႄႈပီႈၼွင်ႉၶဝ်။ ယဝ်ႉၵေႃႈ သြႃႇဢၼ်ဝႃႈၼၼ်ႉၵေႃႈ ပိူဝ်ႈၶႃႈပဵၼ်သြႃႇ၊ သြႃႇတူၺ်းပေႇတၢင်ႇၵလႃး တူၺ်းၸူဝ်ႇတူၺ်းၵိင်း တူၺ်းပေႇတၢင်ႇၽၢႆႉ တူၺ်းလၢႆးမိုဝ်း တႆႈတဵၼ်းၸူဝ်ႇ တႆႈတဵၼ်းလၢပ်ႈ တႆႈတဵၼ်းႁႄႉၽေး တႆႈတဵၼ်းၵႃႉၶၢႆ တႆႈတဵၼ်းလွင်ႈႁၵ်ႉၵၼ် ပႅင်းၵၼ် ၸိူင်ႉၼႆၶႃႈၼေႃႈ။ ၼႃႈၵၢၼ်ၶႃႈပဵၼ်ၸိူင်ႉၼႆ။ သင်ဝႃႈ ပေႃႈမႄႈပီႈၼွင်ႉၶဝ် ၶႂ်ႈၸႂ်ႉၶႃႈၸွႆႈထႅမ် မီးတၢင်းလူဝ်ႇၶႂ်ႈၶႃႈၸွႆႈထႅမ် လွင်ႈလႂ် မဵဝ်းလႂ်ၵေႃႈ ၵပ်းသိုပ်ႇမႃးလႆႈၶႃႈ။ ယိၼ်းလီ ၶႃႈတေၸွႆႈပၼ် ၼင်ႇၵႃႈၼမ်ႉၵတ်ႉၶႃႈမီး ၼင်ႇၵႃႈပိင်ႇၺႃႇၶႃႈမီး တေၶတ်းၸႂ်ၸွႆႈပၼ် ထိုင်တီႈထိုင်လႅၼ်ၶႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ႁူပ်ႉၵၼ်ထႅင်ႈဝၼ်းမႂ်ႇၶႃႈ။ မိူဝ်ႈၼႆႉၵေႃႈ ၶၢဝ်းယၢမ်းတဵမ် 1 ၸူဝ်ႈမူင်းၶႃႈၼႃႇ။ ၵေႃႈယၢမ်းလဵဝ်ၵေႃႈ ယွၼ်းသူးႁႂ်ႈပေႃႈမႄႈပီႈၼွင်ႉၶဝ် ၶိုၼ်ႈယႂ်ႇမႂ်ႇသုင် မီးပိင်ႇၺႃႇၼမ်ၼမ် မီးတၢင်းႁူႉထႅင်ႈၼမ်ၼမ် လႆႈတၢင်းႁူႉၼမ်ၼမ် လႆႈပိင်ႇၺႃႇထႅင်ႈၼမ်ၼမ် လႆႈငိုၼ်းလႆႈၶမ်းၼမ်ၼမ် မီးငိုၼ်းမီးၶမ်းၼမ်ၼမ် မီးၼႃႈၵၢၼ်လီ မီးမဵတ်ႉတႃႇလီ မီးတႆးၵေႃႉလီ မီးပေႃႈလဵင်ႉလီ မႄႈလဵင်ႉလီ ယဝ်ႉၵေႃႈ ၶိုၼ်းလႆႈပဵၼ်ပေႃႈလဵင်ႉပိူၼ်ႈ မႄႈလဵင်ႉပိူၼ်ႈၼႃႇ။ ႁႂ်ႈမၢၵ်ႈမီးငိုၼ်းၶမ်းၼမ် ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈမီးပိင်ႇၺႃႇၼမ်ၼမ် ႁၵ်ႉၵၼ်ၽွမ်ႉၵၼ်ၼမ်ၼမ်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။